မႂ်ႇသုင်ၶႃႈ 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 မႂ်ႇသုင် မႂ်ႇသုင် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ တွင်းယိၼ်းသဵင်ၼႆႉ။ ဢူဝ်ႈ တမ်းပီႇဢေႈ။ မႄႈထၢင်ႇဢေႈ။ ၼႃႈၼၼ်ႉၼႃႇ ၼႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ ၼႆႉၼေႃႈ ၼႆႉ ဢၼ်ၼႆႉ တီႈၼႆႈပဵၼ်တူဝ်ႉထမ်းငၢၼ်း ပဵၼ်တူဝ်ႉထမ်းငၢၼ်း ပဵၼ်တီႈၼင်ႈႁဵတ်းၵၢၼ်ၶႃႈဢေႈ။ ယိၼ်းၼႃႇ ထမ်းတႄႉ ထမ်းတႄႉ။ ၼႆႉၼေႃႈ ဢၼ်ၼႆႉ တီႈၼႆႈပဵၼ်တူဝ်ႉထမ်းငၢၼ်း ပဵၼ်တူဝ်ႉထမ်းငၢၼ်း ပဵၼ်တီႈၼင်ႈႁဵတ်းၵၢၼ်ၶႃႈဢေႈ။ မႂ်ႇသုင်ၶႃႈ မိူဝ်ႈၼႆႉတေပဵၼ်လွင်ႈပၢႆးယူႇလီ ၵူႈၵေႃႉၶႃႈ ၵူႈၵေႃႉႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းလႆႈ ၵူႈၵေႃႉယူႇလီလႆႈ ၵူႈၵေႃႉယူႇလီၵိၼ်ဝၢၼ်လႆႈ ၵူႈၵေႃႉဢႃႇယုယိုၼ်းယၢဝ်းလႆႈ။ ၽုၵ်ႇဝႆႉတူၼ်ႈမႂ်ႇၼႆႉၼိုင်ႈတူၼ်ႈၶႃႈ ၼိုင်ႈႁိူၼ်းၽုၵ်ႇဝႆႉၼိုင်ႈတူၼ်ႈၶႃႈၼႃႇ ၼိုင်ႈႁိူၼ်းၽုၵ်ႇဝႆႉၼိုင်ႈတူၼ်ႈၶႃႈ။ ၼႆႉၶႃႈ ၼိုင်ႈႁိူၼ်းၽုၵ်ႇဝႆႉၼိုင်ႈတူၼ်ႈၶႃႈ။ ပေႃးဝႃႈၽုၵ်ႇဝႆႉၼိုင်ႈႁိူၼ်းၼိုင်ႈတူၼ်ႈ ပေႃးၼႆတႄႉ ၵိၼ် ဢၼ်ၼႆႉမၼ်းပဵၼ်ဢီႈယႃလီၶႃႈၼႆႉ ပဵၼ်ဢီႈယႃလီ ၼိုင်ႈႁိူၼ်းၽုၵ်ႇဝႆႉၼိုင်ႈတူၼ်ႈ။ ၼႃႇ ဝႃႈၶႂ်ႈပိူၼ်ႈ မိူၼ်မႃးသင်ၼေႃႈ လႅမ်လႅမ်ႁေၼေႃႈ ပီႈၼွင်ႉတႆးၸင်ႇႁူႉၸၵ်းႁိုဝ် ပီႈၼွင်ႉတႆးၸင်ႇႁူႉၸၵ်းႁိုဝ်ၼႆ။ ပီႈၼွင်ႉတႆးႁဝ်းၸင်ႇႁူႉၸၵ်းႁိုဝ်။ ပိူၼ်ႈႁွင်ႉဝႃႈတူၼ်ႈပၢင်းၼႃႇၶႃႈ ပိူၼ်ႈႁွင်ႉဝႃႈတူၼ်ႈပၢင်း မၼ်းၽိတ်းၵူတ်းမၢႆယဝ်ႉၶႃႈ မိူဝ်ႈလဵဝ်ၼႆႉ။ ပိူၼ်ႈႁွင်ႉဝႃႈတူၼ်ႈပၢင်းၼႃႇၶႃႈ ပိူၼ်ႈႁွင်ႉဝႃႈတူၼ်ႈပၢင်း မၼ်းၽိတ်းၵူတ်းမၢႆယဝ်ႉၶႃႈ။ မိူဝ်ႈလဵဝ်ၼႆႉမၼ်းၽိတ်းယဝ်ႉ မိူဝ်ႈၵူႈပွၵ်ႈၼႆႉၽိတ်း ပိူၼ်ႈပၼ်ၽုၵ်ႇ ပိူၼ်ႈပၼ်ၵိၼ် တေႃႈလဵဝ်ၼႆႉ ပိူၼ်ႈပၼ်ၽုၵ်ႇပၼ်ၵိၼ်ယဝ်ႉၶႃႈ။ ၽုၵ်ႇဝႆႉၵႂႃႇလႃႈ ၽုၵ်ႇဝႆႉၵေႃႈပဵၼ်ဢီႈယႃလီ ႁဝ်းၵေႃႈဢဝ်ဝႂ်မႃးၶူဝ်ႈသႂ်ႇ ဢဝ်ၶူဝ်ႈလႄႈၶႆႇၵႆႇႁႂ်ႈၵိၼ်ၼႃႇ ဝၢၼ်ၸႃႉ ယၢမ်ႈၵိၼ်ယဝ်ႉဢႃႈ။ ဢၼ်ၼႆႉ ၶႃႈတေယွၼ်းဢၶႂၢင်ႉ ဢဝ်ပၢႆးယူႇလီ လွင်ႈတူၼ်ႈပၢင်း မႃးလၢတ်ႈပၼ် ပေႃႈမႄႈပီႈၼွင်ႉတႆး။ မီးပီႈၼွင်ႉတႆး ၸိုဝ်ႈႁွင်ႉဝႃႈ ပၢႆးယူႇလီၼႆၶႃႈ။ ၶႃႈယွၼ်းဢၶႂၢင်ႉၶႃႈၼေႃႈ။ ယူႇတီႈၼႆႈ ယွၼ်းဢၶႂၢင်ႉၶႃႈ။ ၶႃႈႁဝ်းယူႇတီႈၼႆႈ ၸင်ႇလႆႈၵႃႇရဝ ၼပ်ႉယမ် ယွၼ်းဢၶႂၢင်ႉ ယႂ်ႇယႂ်ႇၼမ်ၼမ်ၶႃႈၼႃႈ။ ပၢႆးယူႇလီ လွင်ႈပၢင်းၶႃႈ။ ၶႃႈတေဢဝ်မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈဢဝ်ၵိၼ်ပဵၼ်ဢီႈယႃၵၼ်၊ ၵိၼ်ႁႂ်ႈပဵၼ်ယႃ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၵၼ်ႇၶျႃး၊ ၵႂၢမ်းတႆးႁွင်ႉဝႃႈ ပၢင်း။ ၽွၼ်းလီဝႂ်ပၢင်း၊ မွင်လေႃး ၼမ်ႉၽိုင်ႈ ၵိၼ်ယဝ်ႉ ၸွႆႈႁၵ်ႉသႃ ယေႃးၵႃႇလႆႈ 40 မဵဝ်းၼႆၶႃႈ။ ၵိၼ်ၼႆႉ ပေႃးၵိၼ်ၼႆႉ ပဵၼ်ဢီႈယႃလႆႈ 40 မဵဝ်းၶႃႈဝႃႈ။ ထွမ်ႇၸၢမ်းတူၺ်းၶႃႈၼေႃႈ။ မွင် သႂ်ႇၼႂ်းၼမ်ႉၽိုင်ႈ 15 ဝၼ်းၼႃႇ။ မွင်သႂ်ႇၼႂ်းၼမ်ႉၽိုင်ႈ 15 ဝၼ်း၊ ပေႃးတဵမ် 15 ဝၼ်းယဝ်ႉၵေႃႈ ပေႃးဝၼ်းထီႉ 16 17 18 19 20 ၵေႃႈ ပဵၼ်ယႃၼႃႇၼေႃႈ။ ၼိုင်ႈ ပဵၼ်ဢီႈယႃ ၸွႆႈႁႂ်ႈၵူၼ်းဢၼ်ၶီႈလူင်ၶီႈလိုမ်း ၼႃႇ၊ ၵူၼ်းဢၼ်ၶီႈလူင်ၶီႈလိုမ်း လိုမ်းငၢႆႈ ၼႃႇ၊ ၶီႈလူင်ၶီႈလိုမ်း လိုမ်းငၢႆႈ ၸွႆႈလႆႈၶႃႈ။ ပေႃးဝႃႈၵိၼ်ယဝ်ႉတႄႉ ဢၼ်ပဵၼ်ၶီႈလူင်ၶီႈလိုမ်းၼၼ်ႉ လိုမ်းငၢႆႈၼၼ်ႉ မၼ်းတေႁၢႆၵႂႃႇၼႆၶႃႈဢေႃႈ။ ၶေႃႈထီႉသွင် ၸွႆႈလႆႈၵူၼ်းၼွၼ်းဢမ်ႇလပ်းၶႃႈ။ ပေႃးၽႂ်ၼွၼ်းဢမ်ႇလပ်းၼႃႇ၊ ပေႃးၽႂ်ၼွၼ်းဢမ်ႇလပ်း ၼွၼ်းၼၢၼ်းလပ်း ၼွၼ်းလပ်းယၢပ်ႇ ၼွၼ်းဢမ်ႇလပ်း ဢမ်ႇလပ်းလီ လပ်းလပ်းတိုၼ်ႇတိုၼ်ႇၼႃႇ၊ ပေႃးပဵၼ်ၸိူင်ႉၼၼ် ၵိၼ်ၼႃႇ၊ ပေႃးၵိၼ်ၼႆ ၼွၼ်းလပ်းလီၼႃႇၶႃႈ။ ၼွၼ်းလပ်း ၼွၼ်းလႅတ်း။ ၶေႃႈထီႉသၢမ် ၸွႆႈႁႂ်ႈသဵၼ်ႈလိူတ်ႈၼႂ်းဢွၵ်းဢေႃၼႃႇ။ ပေႃးဝႃႈသဵၼ်ႈလိူတ်ႈၼႂ်းဢွၵ်းဢေႃၼႆႉ သဵၼ်ႈလဵၵ်ႉၼႃႇ လဵၵ်ႉလိူဝ်သဵၼ်ႈၶူၼ်ႁူဝ်ၼႆႉၵွၼ်ႇၼေႃႈ။ သဵၼ်ႈလိူတ်ႈၼႂ်းဢွၵ်းဢေႃၼႆႉ သဵၼ်ႈမၼ်းလဵၵ်ႉလိူဝ်ၶူၼ်ႁူဝ်ၼႆႉၵွၼ်ႇ။ ၵူၺ်းၵႃႈ မၼ်းတေမီးၵူင်ႁေၵေႃႈ လိူတ်ႈၼႆႉတေၵႂႃႇလဵင်ႉဝၢၼ်ႈဢွၵ်းဢေႃႁဝ်းၶႃႈၼႆႉၼႃႇ။ ပေႃးႁဝ်းၶႃႈၵိၼ်ပၢင်းၼႆႉ မၼ်းၵႂႃႇႁဵတ်းႁႂ်ႈသဵၼ်ႈလိူတ်ႈၼႂ်းဢွၵ်းဢေႃၼၼ်ႉ လႅၼ်ႈလႆႈလီ ၼၼ်ႉၼႃႇ။ သဵၼ်ႈလိူတ်ႈဢွၵ်းဢေႃတိပ်ႇၵေႃႈတေႁၢႆၼႃႇ။ ၶေႃႈထီႉသီႇ ပဵၼ်ၶႅင် ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃ တၢႆၽၢၵ်ႇ ၼႆၵေႃႈႁၢႆ ၸွႆႈလႆႈ။ ၶေႃႈထီႉႁႃႈ တူၺ်းတူဝ် လိူတ်ႈသုင် လိူတ်ႈလိူဝ် ၸိူဝ်းၼၼ်ႉၵေႃႈႁၢႆ။ ၶေႃႈထီႉႁူၵ်း ပဵၼ်သလိူၵ်ႈၼႃႇ၊ သလိူၵ်ႈ တၵ်ႉၵသလိူၵ်ႈဢႃႉ၊ သလိူၵ်ႈၶူမ်း သလိူၵ်ႈမႅၼ်း သလိူၵ်ႈလိူတ်ႈ ၵေႃႈႁၢႆ။ ၶေႃႈထီႉၸဵတ်း ပဵၼ်ယဵဝ်ႈဝၢၼ်ၼႃႇ၊ ယဵဝ်ႈဝၢၼ် ယဵဝ်ႈၸဵမ်း ၵေႃႈႁၢႆ။ ၶေႃႈထီႉပႅတ်ႇ ပီးႁႅင်းၼႃႇဝႃႈ၊ ပီး သမ်ႉပေႃးယွၼ်ႇ ပုမ်ယွၼ်ႇၼႃႇ၊ ပီးႁႅင်းၼႃႇ ဢႃႇလႃႇ ၼႆႉၵေႃႈႁၢႆၼႃႇ။ ပီးႁႅင်းၼႃႇၵေႃႈႁၢႆ၊ ၵိုင်ႉၵၢင်ႉပီး ပီးႁႅင်းၼႃႇ ၼႆႉၵေႃႈႁၢႆ။ ၶေႃႈထီႉၵဝ်ႈ ၼိူဝ်ႉၼႆႉ မိူၼ်ၸိူင်ႉမီးတူဝ် တႆႇယုပ်ႈယုပ်ႈယပ်ႉယပ်ႉ တႆႇယုပ်ႈယုပ်ႈယပ်ႉယပ်ႉ တူင်ႉတိင်ႉ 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 ၼိူဝ်ႉတႆႇယုပ်ႈယုပ်ႈယပ်ႉယပ်ႉၼႆႉ ဢၼ်ၼၼ်ႉၵေႃႈႁၢႆ။ ၼိူဝ်ႉႁဝ်းၵေႃႈၼႆႉ ၼိူဝ်ႉၵူၼ်းၼႆႉ မၼ်းမိူၼ်ၸိူင်ႉမီးတူဝ်သင် ၵၢၼ်ႇယုပ်ႈယုပ်ႈယပ်ႉယပ်ႉ တႆႇယုပ်ႈယုပ်ႈယပ်ႉယပ်ႉၼႆႉ တူဝ်သင်ႁၼ်သင် ဢၼ်ၼၼ်ႉၵေႃႈႁၢႆ။ ယဝ်ႉၵေႃႈ ၶေႃႈထီႉ 10 ပဵၼ်ၵူၼ်းၶီၶီငဝ်ငဝ် ဢူၼ်ႈထုမ်းထုမ်း ၼင်ႇႁႂ်ႈငဝ် ဢမ်ႇသွင်ႇဢမ်ႇသိူဝ်း ဢမ်ႇၸိုၼ်ႈဢမ်ႇပၢင်ႇ ဢၼ်ၼၼ်ႉၵေႃႈႁၢႆ။ ၶေႃႈထီႉ 11 တိၼ်ၼဵတ်းမိုဝ်းၼဵတ်း ပေႃးၵိုင်ႉၵၢင်ႉ ပေႃးၼင်ႈႁိုဝ် ပေႃးၵိုင်ႉၵၢင်ႉလုၵ်ႉၵေႃႈ ပဵၼ်တိၼ်ၼဵတ်းၵႂႃႇဢမ်ႇလႆႈၼႃႇ။ ဢၼ်ၼၼ်ႉၵေႃႈႁၢႆ။ ၶေႃႈထီႉ 12 ႁူဝ်ၸီးၼႃႇ ႁူဝ်ၸီး ပဵၼ်ႁူဝ်ၸီး ႁူဝ်ၸီး ႁူဝ်ၵႅၼ်ႇၼႃႇ ႁေးၼႃႇ ဢၼ်ၼၼ်ႉၵေႃႈႁၢႆ။ ၶေႃႈထီႉ 13 တွင်ႉၸဵပ်း ဢမ်ႇၼၼ်ၵေႃႈ မႄႈယိင်း ပဵၼ်ႁူဝ်လိူၼ် ၸဵပ်းၼႃႇ မႄႈယိင်းပဵၼ်ႁူဝ်လိူၼ်ဢႃႉ တေပေႃးတေမႃး မၼ်းၸဵပ်း 2-3 ဝၼ်းဢႃႉ ဢၼ်ၼၼ်ႉၵေႃႈႁၢႆ။ ယဝ်ႉၵေႃႈ ၶေႃႈထီႉ 14 ဢွၵ်းဢေႃ ဢွၵ်းဢေႃဢမ်ႇႁဵတ်းၵၢၼ်ၼႃႇ ဢွၵ်းဢေႃဢမ်ႇႁဵတ်းၵၢၼ် မႃး ပေႃးဝႃႈ ဢွၵ်းဢေႃၼႆႉ လူဝ်ႇလႆႈႁဵတ်းၵၢၼ်ၼႃႇ ဢွၵ်းဢေႃၼႆႉ လူဝ်ႇလႆႈလႅတ်းၼႃႇ ပေႃးၵိၼ်ၼႆၵေႃႈႁၢႆ။ ၶေႃႈထီႉ 15 လူမ်ႈငၢၼ်း ငၢၼ်းတၵႃႇငၢၼ်းဢႃႉ ပဵၼ်လူမ်ႈငၢၼ်း ငၢၼ်းၸၵ်းဝႃႈ ငၢၼ်းတႃတင်ႈဝႃႈ ငၢၼ်းၵိုတ်း ငၢၼ်းၶမ် ငၢၼ်းဢမ် ငၢၼ်းဢၵ်း ငၢၼ်းၵၵ်း ငၢၼ်းလၢတ်ႈပွင် ႁၢႆလႆႈ။ ၶေႃႈထီႉ 16 မိူၼ်ၸိူင်ႉၵႂႃႇ ဢဝ်မိုဝ်းၵႂႃႇယိပ်း ဢမ်ႇႁူႉမႆႈၼႃႇ၊ ဢဝ်မိုဝ်းၵႂႃႇယိပ်းၾႆးၼႆႉ ဢမ်ႇႁူႉမႆႈ၊ ဢမ်ႇႁူႉမႆႈ ဢမ်ႇႁူႉၵတ်းဢႃႉ။ ၵူၼ်းၼႆႉ ၵႂႃႇယိပ်းသင်ၵေႃႈ ဢမ်ႇႁူႉမႆႈ ဢမ်ႇႁူႉၵတ်း ၼႃႈတိုၼ်ႈၵိုၼ်ႈဝႆႉၼႆႉ ဢၼ်ၼၼ်ႉၵေႃႈႁၢႆ။ ၶေႃႈထီႉ 17 ယၢမ်ႈၸပ်းႁိၼ်ႉယႃႈၽိၼ်ႇ ယၢမ်ႈၵိၼ်ယႃႈၽိၼ်ႇမႃးၼမ်ၼႃႇ။ ဢၼ်ၼၼ်ႉၵေႃႈ ပေႃးႁဝ်းမႃးၵိၼ်ဢၼ်ၼႆႉ တေၶိုၼ်းတိုတ်းလႆႈၵႂႃႇ။ ၶေႃႈထီႉ 18 ဢမ်ႇတွင်ႉမႆႈၶဝ်ႈ ဢမ်ႇတွင်ႉမႆႈၶဝ်ႈ ဢမ်ႇတွင်ႉမႆႈၼမ်ႉ ဢလူဝ်း မၼ်းဢမ်ႇတွင်ႉမႆႈ မိူဝ်ႈလႂ်ၵေႃႈ ဢမ်ႇတွင်ႉမႆႈ ပိူဝ်ႇဢႃႁၢၼ် ပိူဝ်ႇတၢင်းၵိၼ်တၢင်းယမ်ႉၼႃႇ ပေႃးၵိၼ်ယဝ်ႉၵေႃႈ ပဵၼ်ဢႃႉ။ ပေႃးၵူၼ်းႁဝ်းၼႆႉ လူဝ်ႇလႆႈၵိၼ်ဝၢၼ်ၼႃႇ ယူႇလီၵိၼ်ဝၢၼ် ၸင်ႇၵွႆႈမီးႁႅင်း။ ၶေႃႈထီႉ 19 သၼ်ႇသၼ်ႇသၢႆသၢႆ ပေႃးယိပ်းဢီႈသင်ၵေႃႈ လုတ်ႈတူၺ်း မိုဝ်းသၼ်ႇ တိၼ်သၼ်ႇ မိုဝ်းသၼ်ႇ ဢၼ်ၼၼ်ႉၵေႃႈႁၢႆ။ ၶေႃႈထီႉ 20 လိူတ်ႈလူမ်းဢမ်ႇႁပ်ႉ လိူတ်ႈလူမ်းဢမ်ႇႁပ်ႉ ယႃပိူၼ်ႈမိူၼ်ၸိူင်ႉ ၵႂၢမ်းတႆးမၼ်းပႆႇမီး ပိူၼ်ႈႁွင်ႉဝႃႈ သၢၼ်ၶေႇမီႇၼႃႇ ဢၼ်ၼၼ်ႉၵေႃႈႁၢႆ။ ၶေႃႈထီႉ 21 ၽိတ်းလိူတ်ႈၽိတ်းလူမ်း ၵေႃႈႁၢႆ။ ၶေႃႈထီႉ 22 ပဵၼ်ၵိၼ်ႇသႃႇ ပဵၼ်ၸဵပ်းပဵၼ်ယဵၼ်းၼႃႇ ပဵၼ်ၸဵပ်းပဵၼ်ယဵၼ်း ပဵၼ်ၵိၼ်ႇသႃႇ ၵေႃႈႁၢႆ။ ၶေႃႈထီႉ 23 တုမ်ႇၽီ ပဵၼ်ယဵၼ်းဢူမ်ၼွင် ၵေႃႈႁၢႆ။ ၶေႃႈထီႉ 24 တေႃႇႁိၼ်ၼႃႇ ၼႂ်းတႃ တႃၸပ်းပဵၼ်တႃတေႃႇ တႃပဵၼ်တေႃႇ တႃတေႃႇၼႃႇ တႃတေႃႇၵေႃႈႁၢႆ။ ၶေႃႈထီႉ 25 တပ်းၶႅင် ၵိၼ်လဝ်ႈၼမ်ၼႃႇလႄႈ ပဵၼ်တပ်းၶႅင် ဢမ်ႇၼၼ်ၵေႃႈ လဝ်ႈဢမ်ႇၵိၼ်ၵေႃႈ ပဵၼ်တပ်းၶႅင် ၸိူဝ်းၼႆႉၵေႃႈႁၢႆ။ ၵႂႃႇထႅင်ႈသၢမ်သီႇႁွင်ႈၶႃႈ။ ၶေႃႈထီႉ 26 ႁွႆးၸဵပ်း ႁွႆးၸဵပ်း ႁွႆးၸမ်ႉ မိူၼ်ၸိူင်ႉၼင်ႇ ၺႃးၶွၼ်ႉပေႃႉ ၸမ်ႉၼႂ်း ၸဵပ်းၼႂ်း ဢမ်ႇၼၼ်ၵေႃႈ ယႃႇတူၵ်းတူၼ်ႈမႆႉ တူၵ်းတီႈသုင် မႆႉၽတ်ႉသႂ်ႇ ၸဵပ်းတၢင်းၼႂ်းၼႃႇ ပိူၼ်ႈဝႃႈ ၸဵပ်းၵၢမ်ႇၼိူဝ်ႉတၢင်းၼႂ်း ဢၼ်ၼၼ်ႉၵေႃႈႁၢႆ။ ၼိူဝ်ႉၼင်လွၵ်ႇ ဢွၵ်ႇၵဵတ်း ၼႆႉၵေႃႈႁၢႆ။ လုပ်ႇၵပ်းလုပ်ႇတေႃႇ ပဵၼ်ၵႂ်ႈပဵၼ်ပူမ် ပဵၼ်ငွၵ်း ၸိူဝ်းၼႆႉၵေႃႈႁၢႆ။ ၶေႃႈထီႉ 29 ဝူၼ်ႉၼမ် ၸဵၼ်းၸႃးၼမ် ၼႆႉၵေႃႈ လူဝ်ႇၵိၼ်မၼ်း ပေႃးၵိၼ်ယဝ်ႉၵေႃႈ ဢမ်ႇၸဵၼ်းၸႃးၼမ်။ 30 ၸႂ်ဢမ်ႇၼိမ် ပေႃးၵူၼ်းၸႂ်ဢမ်ႇၼိမ်ၼႆႉ ႁဵတ်းမဵဝ်းပႆႇယဝ်ႉ ၶႂ်ႈႁဵတ်းထႅင်ႈမဵဝ်း ႁဵတ်းမဵဝ်းပႆႇယဝ်ႉ ၶႂ်ႈႁဵတ်းထႅင်ႈမဵဝ်း ၼင်ႈပႆႇတၢင်းႁိုင်ၶႂ်ႈၶၢႆႉ ၵၢမ်ႇပႆႇတၢင်းႁိုင်ၶႂ်ႈမႃး မႃးပႆႇတၢင်းႁိုင်ၶႂ်ႈၵႂႃႇ ႁဵတ်းၼႆ ၵူၼ်းၸႂ်ဢမ်ႇၼိမ် ဢၼ်ၼၼ်ႉၵေႃႈႁၢႆ။ လႄႈၵေႃႈ ၼမ်ႉထူမ်ႈဢွၵ်းဢေႃ ၼမ်ႉထူမ်ႈဢွၵ်းဢေႃ ဢၼ်ၼၼ်ႉၵေႃႈႁၢႆ။ လမ်းသႆႈပဵၼ်ၸဵပ်း ၼၼ်ႉၵေႃႈႁၢႆ။ ၵၢမ်ႇၼိူဝ်ႉပဵၼ်ၸဵပ်း ဢၼ်ၼႆႉၵေႃႈႁၢႆ၊ ၸဵပ်းၼိူဝ်ႉၸဵပ်းတူဝ် ဢၼ်ၼႆႉၵေႃႈႁၢႆ၊ ၼွၼ်းၽၼ်ႁၢႆႉ ၼွၼ်းၽၼ်ႁၢႆႉ ဢၼ်ၼႆႉၵေႃႈႁၢႆ၊ ပဵၼ်ႁဝ်ႈပဵၼ်ယဵၼ်း ၸွမ်းၽိဝ်ၼင် ၼႆႉၵေႃႈႁၢႆ။ 37 ယဵဝ်ႈဝၢၼ် ယဵဝ်ႈဝၢၼ် ၸဵပ်း ယဵဝ်ႈၵေႃႈၸဵပ်းၼႃႇ၊ ပေႃးယဵဝ်ႈၸဵပ်း ၼႆႉၵေႃႈႁၢႆ။ ၶေႃႈထီႉ 38 ၽိတ်းလိူတ်ႈ ၽိတ်းလူမ်း ၵူႈၸိူဝ်ႉၸိူဝ်ႉၵေႃႈႁၢႆ။ ၶေႃႈထီႉ 39 ႁဵတ်းႁႂ်ႈလွတ်ႇလူမ်းလီ ထူၺ်ႈၸႂ်ငၢႆႈ။ ပေႃးမိူၼ်ၸိူင်ႉၼၼ်ဝႃႈ ဢူၵ်းၵပ်ႉ ၸႂ်ၵပ်ႉ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ဢမ်ႇဢိမ်ႇ၊ ဢူၵ်းၵပ်ႉ ၸႂ်ၵပ်ႉ ပေႃးၵိၼ်ယဝ်ႉၵေႃႈ ထူၺ်ႈၸႂ်ငၢႆႈၵမ်းလဵဝ်။ မၼ်းႁဵတ်းႁႂ်ႈလွတ်ႇလူမ်းယႂ်ႇမႃးထႅင်ႈ။ ၶေႃႈထီႉ 40 တွင်ႉၵႂႃႇ တွင်ႉဢိဝ်ႈ တွင်ႉၸဵပ်း တွင်ႉၵႅၼ်ႇ တွင်ႉၼွင်ႇ ၵေႃႈႁၢႆ။ ဢၼ်လူဝ်ႇႁၢင်ႈႁႅၼ်း ၼမ်ႉၽိုင်ႈ၊ ၼမ်ႉၽိုင်ႈၼႆႉ လူဝ်ႇပဵၼ်ၼမ်ႉၽိုင်ႈတႄႉတႄႉၼႃႇ၊ ၼမ်ႉၽိုင်ႈဢၼ်ႁဝ်းၵႂႃႇယႃႉမႃးၼႂ်းထိူၼ်ႇၼၼ်ႉၼႃႇ၊ ၼမ်ႉၽိုင်ႈၸႅတ်ႈၸႅတ်ႈ ၼမ်ႉၽိုင်ႈတႄႉတႄႉၼႃႇ။ ၼမ်ႉၽိုင်ႈၼိုင်ႈတဝ်ႈ ပၢင်းၼႆႉၼိုင်ႈတူၼ်ႈ ဢဝ်မႃးယဝ်ႉၵေႃႈ မႃးလၢင်ႉ လၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉယဝ်ႉၵေႃႈ သပ်းသေသေ တၢၵ်ႇႁႅင်ႈႁႅင်ႈ ၼေႃႈ။ လႄႈၵေႃႈ ဢဝ်မႃးၸႄႈသႂ်ႇ ၼမ်ႉၽိုင်ႈၼိုင်ႈတဝ်ႈ ပၢင်းၼိုင်ႈတူၼ်ႈ ၸဵမ်ၵိင်ႇ ၸဵမ်ၵၢၼ်ႈ ၸဵမ်ဝႂ် ၸဵမ်ႁၢၵ်ႈ ၸဵမ်ႁူဝ် ၸဵမ်မွၵ်ႇ ဢဝ်တင်းမူတ်း တႅပ်းႁဵတ်းပွတ်း ယဝ်ႉ တၢၵ်ႇလႅတ်ႇႁႂ်ႈႁႅင်ႈႁႅင်ႈ။ ပေႃးတၢၵ်ႇႁႅင်ႈဝႆႉ ယဝ်ႉၵေႃႈ ဢဝ်မွင် ဢဝ်ပၢင်းၼႆႉ မွင်သႂ်ႇၼႂ်းၼမ်ႉၽိုင်ႈ 15 ဝၼ်း။ ပေႃးတဵမ် 15 ဝၼ်းယဝ်ႉ ၵိၼ်ၼိုင်ႈဝၼ်းၼိုင်ႈၸေႃႉ ၵိၼ်မိူဝ်ႈတေၶဝ်ႈၼွၼ်း။ ပေႃးၵိၼ်ယဝ်ႉၶဝ်ႈၼွၼ်း ၵိၼ်ၼမ်ႉၽိုင်ႈၸႄႈပၢင်းၼၼ်ႉၼႃႇ ၼိုင်ႈၸေႃႉ ၵိၼ်ၼိုင်ႈၸေႃႉ ၸေႃႉဢွၼ်ႇၼႆႉၵႃႈ။ ပေႃးၵိၼ်ယဝ်ႉၵေႃႈၶဝ်ႈၼွၼ်း ၵိၼ်ၼိုင်ႈဝၼ်းၼိုင်ႈပွၵ်ႈ ၼိုင်ႈပွၵ်ႈၼိုင်ႈၸေႃႉၵႃႈ။ ၶွပ်ႈၸႂ်တီႈမႃး တွၵ်ႇတႃႇ ပလၢတ်ႇသယႃႇ ပူႇရၽႃႇ သူၼ်လထိတ်ႉဝတ်ႉ ၼႆႉပဵၼ်ၸိုဝ်ႈၶဝ်ၶႃႈ ႁႃထၢမ်မႆႉ။ ၶွပ်ႈၶုၼ်းတီႈမႃး ၵေႃႉပိၼ်ႇတႅမ်ႈ ၶွပ်ႈၶုၼ်းၵေႃႉပိၼ်ႇတႅမ်ႈၼႃႇ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈၼႃႇ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ပေႃးဝႃႈပဵၼ်ဢီႈယႃလီ ၶႃႈၵေႃႈလႆႈဢဝ်မႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ်။ ဢေႃႈ ပႃႇသႃႇထႆး ထႅဝ်ၸေႃးၸူး။ ဢဝ်ၶႃႈ ဢဝ်ၶႃႈ။ ပဵၼ်ယႃလီယူႇၼႆႉ။ ၵမ်းၼႆႉသမ်ႉ လၢတ်ႈၵၼ်ၼႆၵွၼ်ႇၼႃႇ ၼေႃႈ၊ လၢတ်ႈၼိုင်ႈဝၼ်းၼိုင်ႈမဵဝ်းၵွၼ်ႇ၊ ၵမ်းမၼ်းတေၵႂႃႇလေႃးလႄးၵၼ်။ မီးၶၢႆၶႃႈ၊ ပိူၼ်ႈၽုၵ်ႇဢဝ်ၵူၺ်းဢႃႈ၊ မၼ်းပႆႇမီးၶၢႆၶႃႈ၊ ပႆႇမီးၶၢႆၶႃႈ။ ဢေႃႈ ပႆႇမီးၶၢႆၶႃႈ၊ ပႆႇမီးၶၢႆၶႃႈ၊ လူဝ်ႇၽုၵ်ႇဢဝ်ၵူၺ်းဢႃႈ။ ဢမ်ႇႁူႉၼႃႇ၊ ဢၼ်ပိူၼ်ႈၽုၵ်ႇဝႆႉၵေႃႈ ပႆႇႁူႉဢႃႈ။ ဢၼ်တီႈပိူၼ်ႈၽုၵ်ႇၵိၼ်တႄႉမီးဢေႃႈ၊ လုင်းသြႃႇၵေႃႈယၢမ်ႈၵိၼ်ယူႇ၊ တႄႇဝႃႈ ဢၼ်ပိူၼ်ႈၽုၵ်ႇၶၢႆတႄႉ မၼ်းပႆႇမီး၊ ပေႃးဝႃႈပိူၼ်ႈတိုၵ်ႉပၼ်ဢၶႂၢင်ႉၽုၵ်ႇဝႆႉ။ တီႈမိူင်းၼွၵ်ႈၼႆႉ ပိူၼ်ႈၽုၵ်ႇၼႃႇ၊ တီႈမိူင်းၼႆႉၼႆႉ ပိူၼ်ႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈပၼ်ၽုၵ်ႇ၊ တႄႇဝႃႈ မိူဝ်ႈလဵဝ်ၼႆႉ လႆႈၶၢဝ်ႇဝႃႈ ပိူၼ်ႈပၼ်ဢၶႂၢင်ႉယဝ်ႉၼႃႇ၊ ပိူၼ်ႈပၼ်ၽုၵ်ႇ။ ပေႃးပိူၼ်ႈပၼ်ၽုၵ်ႇၵေႃႈ တေတႅင်းဢိတ်းၼႃႇ၊ ၸႂ်ယဵၼ်ယဵၼ်ၶႃႈ၊ ၸႂ်ယဵၼ်ယဵၼ်၊ မၼ်းတိုၼ်းတေမီး ပိူၼ်ႈၵူၼ်းၽုၵ်ႇၶဝ်တိုၼ်းၽုၵ်ႇ။ ပေႃးဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈပၼ်ၽုၵ်ႇၼႆႉ ပေႃးဝႃႈမီးၵေႃႈ ပိူၼ်ႈလၢတ်ႈၽႂ်၊ ပိူၼ်ႈၵေႃႈၽုၵ်ႇၵိၼ်ႁင်းၽႂ်ႁင်းမၼ်း၊ ပိူၼ်ႈၽုၵ်ႇၵေႃႈ ပိူၼ်ႈပၼ်ၽႂ်ႁၼ်ၼႃႇ။ ၵမ်းၼႆႉ ပိူၼ်ႈတေပၼ်ႁၼ်ဢႃႈ၊ ၽုၵ်ႇၵႃႈလႂ်ၵေႃႈ ပိူၼ်ႈပၼ်ႁၼ်ဢႃႈ။ ပေႃးပၼ်ႁၼ်ၵေႃႈ တေမီးမႃးတိၵ်းတိၵ်းၶႃႈ။ ၸႂ်ယဵၼ်ယဵၼ်ၶႃႈ၊ ဝႆႉၸႂ်ယဵၼ် ဝႆႉၸႂ်ယဵၼ်ၸႂ်ယၢဝ်းၼႃႇ၊ မၼ်းတေလႆႈယူႇ။ ပေႃးဝႃႈပဵၼ်ဢီႇယႃႇလီ ၵူၼ်းၵူႈၵေႃႉ ၽႂ်ၵေႃႈၶႂ်ႈၵိၼ်ၼႃႇၼေႃႈ၊ ၵိၼ်ၼႃႇပဵၼ်ယႃႇလီ။ ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်းၶႃႈ၊ ထႅင်ႈဢိတ်း ပႂ်ႉတူၺ်းထႃႈ၊ ႁဝ်းလႆႈႁူႉဝႆႉဢၵျူဝ်းၼႃႇ။ သျႄးဝႆႉၶႃႈလႄႈ၊ သျႄးဝႆႉႁင်းၽႂ်ႁင်းမၼ်း။ သျႄးဝႆႉ သျႄးဝႆႉ။ ပေႃးသျႄးဝႆႉၼႆ ပေႃးႁဝ်းလႆႈႁူႉဢၵျူဝ်းဝႆႉၼႆ ႁဝ်းမီးမိူဝ်ႈလႂ် ႁဝ်းၵေႃႈသိုဝ်ႉမိူဝ်ႈၼၼ်ႉၼေႃႈ။ ႁၼ်မိူဝ်ႈလႂ်ၵေႃႈသိုဝ်ႉမိူဝ်ႈၼၼ်ႉ၊ မီးမိူဝ်ႈလႂ်ၵေႃႈၵိၼ်မိူဝ်ႈၼၼ်ႉၼႃႇ။ ႁဝ်းလူဝ်ႇႁူႉဢၵျူဝ်းဢွၼ်တၢင်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈ ၵမ်းၼႆႉႁဝ်း မိူဝ်ႈၵႆႈတူၺ်းလွင်ႈပၢႆးယူႇလီယဝ်ႉ၊ ၵမ်းၼႆႉတေမႃးတူၺ်းမၢႆၽူင်းၼႃႇ။ သျႄးဝႆႉၶႃႈလႃႈ၊ သျႄးဝႆႉႁင်းၽႂ်ႁင်းမၼ်းၼႃႇ၊ သျႄးဝႆႉၼႂ်းၶိူင်ႈၽႂ်ၶိူင်ႈမၼ်း ႁင်းၵူၺ်းၽႂ်ၵူၺ်းမၼ်းၼႃႇ။ ၵူတ်းသျႄးဝႆႉၼႃႇ၊ သျႄးဝႆႉ။ ၵမ်းၼႆႉမႃးတူၺ်း ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်သင်ၵေႃႈ ထၢမ်မႃးလႄႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မင်ႇၵလႃႇပႃႇသြႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ သျႄးဝႆႉယဝ်ႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝၼ်းသွၵ်ႉၵျႃႇ ဢသၢၵ်ႈ 24၊ 8/3/24။ တၢင်ႇသွမ်းတေႃႇသၢၵ်ႈၸေႇႁဵၼ်းၼႃႇ။ စီးပွားရေး ကျန်းမာရေး 8/3/24 ပီၼႆႉ ဢသၢၵ်ႈ ၵူၼ်းတူဝ်ဝၼ်းသွၵ်ႉၵျႃႇၼႆႉၼႃႇ မၼ်းမီးလၢပ်ႈ လူဝ်ႇတၢင်ႇသွမ်းတေႃႇသၢၵ်ႈၸေႇႁဵၼ်းၼႃႇ။ ႁဵတ်းသွမ်းတေႃႇသၢၵ်ႈၸေႇ လၢႆးလူႇသွမ်းတေႃႇသၢၵ်ႈၸေႇၵေႃႈ မီးၶဝ်ႈႁေ ၵူၺ်ႈႁေ ၼမ်ႉႁေ လူႇၽြႃးပဵၼ်ၸဝ်ႈ ၸဝ်ႈၸဝ်ႈ ဝၼ်းသွၵ်ႉၵျႃႇ ၵၢင်ၼႂ်ၸဝ်ႉၼႃႇ လူႇသွမ်းတေႃႇသၢၵ်ႈၸေႇၵေႃႈလီၼႃႇ တေလႆႈမီးလၢပ်ႈလီ။ သျႄးယဝ်ႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈလႆႈဢီႈယႃလီၵေႃႈ သျႄးဝႆႉမိူဝ်ႈၼႆႉ လူဝ်ႇသျႄးဝႆႉၵမ်းလဵဝ် ပေႃးဝႃႈႁိုင်တေႁႃယၢပ်ႇ။ မိူဝ်ႈပေႃႈသြႃႇလၢတ်ႈၼႆႉ လူဝ်ႇသျႄးဝႆႉၼႂ်းၾူၼ်းႁဝ်း ပေႃးႁဝ်းလူဝ်ႇတူၺ်းမႃး တေငၢႆႈၼေႃႈ။ သျႄးၸပ်းၾူၼ်းႁဝ်းဝႆႉ မၼ်းပဵၼ်ဢီႈယႃလီၼႃႇ။ မၼ်းလူဝ်ႇလႆႈႁူႉဝႆႉဢၵျူဝ်း ပေႃးၵိၼ်ၼႆ ဢၵျူဝ်းလႆႈ 40 မဵဝ်း ဝႃႈၼၼ်ၼႃႇ။ ပေႃးၵိၼ်ၼႆ ဢၵျူဝ်းလႆႈ 40 မဵဝ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သျႄးဝႆႉယဝ်ႉၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းသုၵ်း ဢသၢၵ်ႈ 25 ဢသၢၵ်ႈ 25 ၼႆႉ ၸူဝ်ႈလီၼႃႇၶႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီ။ ပၢင်းၼၼ်ႉ ၵႂၢမ်းတႆး ႁွင်ႉဝႃႈ ၵုၺ်ႇသၢႆ ၼႆဢေႃႈ။ မိူဝ်ႈၼၼ်ႉ ပွတ်းထုင်ႉမၢဝ်း ဢဝ်တူၼ်ႈမၼ်း သႂ်ႇထူင်ပႃး ၽႃႈသိူဝ်ႇ ၵႅမ်။ ဢေႃႈ ၵႂၢမ်းတႆးႁွင်ႉ ၵုၺ်ႇသၢႆ ၼႆၶႃႈ။ ပၢင်းၼႆႉၶႃႈၼႃႇ။ တူၼ်ႈၶဵဝ်ၶဵဝ် ဝႂ်ၶဵဝ်ၶဵဝ်ၶႃႈ။ ၵုၺ်ႇသၢႆ ၵုၺ်ႇသၢႆ။ ဢဝ်တူၼ်ႈမၼ်း ထူင်ပႃး ၽႃႈသိူဝ်ႇၵႅမ် ႁဵတ်းထူင်ပႃး။ တူၺ်းပၼ်ၽွင်ႈၶႃႈ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 49၊ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 49 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ မႂ်ႇသုင်ၶႃႈ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 54၊ ဢသၢၵ်ႈ 54။ ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 54 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၵျူဝ်ႇလီ လၢပ်ႈလီၶႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵျူဝ်ႇၵေႃႈလီ လၢပ်ႈၵေႃႈလီ။ တေႁူပ်ႉၺႃး တႆးၵေႃႉလီ တႆးၵေႃႉမႂ်ႇၵေႃႈၺႃး တႆးၵေႃႉၵဝ်ႇၵေႃႈ ၶိုၼ်းႁူပ်ႉၵၼ်။ တေလႆႈဢမူၺ်ႇ ၶူဝ်းၶွင်ငိုၼ်းၶမ်း တီႈလိၼ် တီႈသူၼ် တီႈၼႃး၊ တေလႆႈဢမူၺ်ႇ ဢၼ်မီးၵႃႈၶၼ်၊ တေလႆႈၽြႃးလီ၊ တေလႆႈဝႆႈၽြႃးမျၢတ်ႈ၊ တေလႆႈဝႆႈမုၼ်ၸဝ်ႈမျၢတ်ႈ၊ မုၼ်ၸဝ်ႈမျၢတ်ႈ။ ၽြႃးမျၢတ်ႈ ဢၼ်ၸိုဝ်ႈသဵင်လင် မီးပႃႇရမီႇယႂ်ႇၵေႃႈ တေလႆႈၵႂႃႇဝႆႈ။ မုၼ်ၸဝ်ႈမျၢတ်ႈ ဢၼ်မီးပႃႇရမီႇယႂ်ႇ ၽုင်းတၶူဝ်းယႂ်ႇ ၸိုဝ်ႈသဵင်လင်ၵေႃႈ တေလႆႈဝႆႈ။ ဝႃႈလႆႈဝႃႈ ၵုသူဝ်ႇလီၶႃႈ ၵၢမ်ႇလီၶႃႈ ပီၼႆႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 43၊ ၵူၼ်းဝၼ်းသုၵ်း ဢသၢၵ်ႈ 43၊ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉၵေႃႈ ႁၵ်ႉလီ ၵၢၼ်တၢင်းႁၵ်ႉလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 18၊ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 18၊ 8 2 16 မီး 2၊ 1 2။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 18 ပီၼႆႉ ၸူဝ်ႈဢမ်ႇလီၼႃႇ၊ ႁဵတ်းတၢင်းလူႇတၢင်းတၢၼ်းႁေၼႃႇ။ မႂ်ႇသုင်ၶႃႈ ပေႃႈသြႃႇ 097 899 78782 လီၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢမ်ႇၶီႇလူတ်ႉၶိူင်ႈဢဝ် တေႃႈလဵဝ်ၼႆႉ ၶီႇလူတ်ႉ ၸႂ်ႉၼႆၵၼ်ၼႃႇလႄႈၼေႃႈ။ ၶီႇၼႆၵေႃႈလႄႈ ၵျၢမ်းမႃးယေးလီ ၵျၢမ်းမႃးယေးလီ ပေႃးၶီႇသပိတ်ႉၼႆႉ ၵျၢမ်းမႃးယေးလီ။ ယႃႇထၢတ်ႈတေပႃးၼႃႇ ၶဝ်ၵေႃႈၵိၼ်ၼႃႇလီၼႃႇ ဝႃႈၼၼ်။ မႂ်ႇသုင်ၶႃႈ ၵူၼ်းဝၼ်းၸၼ် ဢသၢၵ်ႈ 53 ၵူၼ်းဝၼ်းၸၼ် ဢသၢၵ်ႈ 53 သိတ်ႉ ငႃးလီ လေးသႄႇ သိတ်ႉ ၶျွၵ်ႉလီ လေးသႄႇ သိတ်ႉ လေးသႄႇၵူဝ်း ငႃးသႄႇ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 53 ပီၼႆႉ ၵျူဝ်ႇလီၵႃႈ ၵျူဝ်ႇၵေႃႈလီ ၵျူဝ်ႇလီ လၢပ်ႈလီၶႃႈၼႃႇ။ ၸိုဝ်ႈသဵင်လီ တႆးၵေႃႉၵဝ်ႇၵေႃႈ တေႁူပ်ႉၵၼ်ၶိုၼ်း၊ တႆးၵေႃႉမႂ်ႇၵေႃႈ တေလႆႈထႅင်ႈ၊ ယဝ်ႉၵေႃႈ တေလႆႈၽြႃး တေလႆႈၵႂႃႇဝႆႈၽြႃးမျၢတ်ႈ ၽြႃးၽုင်းတၶူဝ်းယႂ်ႇ ပႃႇရမီႇယႂ်ႇ၊ တေလႆႈဝႆႈမုၼ်ၸဝ်ႈမျၢတ်ႈ မုၼ်ၸဝ်ႈဢၼ်မီးၽုင်းယႂ်ႇ ၵၢမ်ႇယႂ်ႇ ၽုင်းတၶူဝ်းယႂ်ႇ ၸိုဝ်ႈသဵင်လင်ၶဝ်ၸိူဝ်းၼႆႉ။ ဢဝ်ၶႃႈ ဢဝ်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 17 ပီၼႆႉ ၸူဝ်ႈဢမ်ႇလီၼႃႇ။ 60 70 80။ ၶွပ်ႈၶုၼ်း ၶွပ်ႈၶုၼ်း။ သထုင်ႇၼႆႉ ထုင်ႇမီးၼႂ်းတၵႃႇၼႆႉ သထုင်ႇ။ ၶွပ်ႈၶုၼ်းၶႃႈ။ ၼၼ်ႉ ၼႂ်းတၵႃႇၼႆႉ ၸႂ်ႈ။ ၶႃႈ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ ၵူၼ်း 087 577 5312 ႁႃမႂ်ႇၶႃႈ။ ၼင်ႈၵွၼ်ႇၼႃႈ ၼင်ႈၵွၼ်ႇၼႃႈ ၼင်ႈလဵၼ်ႈၵွၼ်ႇ။ ပၢႆႉလူတ်ႉ 8524 ၸွင်ႇလီၶႃႈ လီၶႃႈဢေႃႈ လီၶႃႈဢေႃႈ။ ၵူၼ်းလုၵ်ႈဝၼ်းၸၼေႇ ဢသၢၵ်ႈ 19 8 2 16 6 7 8 9 မီးသၢမ် ၼိုင်ႈ သွင် သၢမ်။ ၵူၼ်းလုၵ်ႈဝၼ်းၸၼေႇ ဢသၢၵ်ႈ 19 ၼႆႉ မႃးသိုဝ်ႉလိၵ်ႈပဵတ်ႈဢၵၢတ်ႇ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈႁႄႉ မိူဝ်းဝႆႉၼႂ်းၶဵင်ႇၽြႃးၼႃႇ။ ယဝ်ႉၵေႃႈ ပွႆႇပႃယဵၼ် 12 တူဝ်ၼႃႇ။ ပီၼႆႉၸူဝ်ႈ ဢမ်ႇပႆႇ 2 ပီ 2 ပီ 3 ပီတႃႉ 3 ပီထပ်းၵၼ်ၼႆႉ ၸူဝ်ႈၼႆႉမိူၼ်ၵၼ်ၼႃႇ။ ၸူဝ်ႈ ပီၼႆႉတူၵ်းယႃႇႁူႉ ပီတေမႃးတူၵ်းသွၵ်ႈၵျႃႇ သွၵ်ႈၵျႃႇတင်းၸၼေႇပဵၼ်ယၢၼ်ႇသူႇၵၼ်။ ပီထႅင်ႈပီလိုၼ်း မိူဝ်ႈၵႂႃႇတူၵ်းတၼင်းၼူၺ်ႇ တၼင်းၼူၺ်ႇၼႆႉ တင်းၸၼေႇၼႆႉ ထၢတ်ႈၾႆးတေႃႇထၢတ်ႈၾႆး 3 ပီထပ်းၵၼ်။ ၼႂ်း 3 ပီၼႆႉ မၼ်းပႆႇမိူၼ်ၸႂ်။ ၵူၺ်းၵႃႈ ၼင်ႇႁိုဝ်တေလီၼၼ်ႉ သိုဝ်ႉလိၵ်ႈပဵတ်ႈဢၵၢတ်ႇသၢမ်ၵွင် မိူဝ်းၵူဝ်းၵႆႇ ယဝ်ႉၵေႃႈ ၵၢင်ၼႂ်ၵေႃႈဝႆႈၽြႃး ၵၢင်ၶမ်ႈၵေႃႈဝႆႈၽြႃး။ ပေႃးႁဝ်းဝႆႈၽြႃး ၵၢင်ၶမ်ႈၵၢင်ၼႂ်ၼႆႉ ၸွႆႈလႆႈ။ ဢဝ်ဢၼ်လႂ်ၵေႃႈလီၶႃႈ လီတင်းသွင်ဢၼ်ဢႃႈ။ လိူၵ်ႈဢဝ်ၼႃႇ ဢဝ်ဢၼ်လႂ်ၵေႃႈလီ လီတင်းသွင်ဢၼ်ဢႃႈၼႃႇ။ ၵူၼ်းဝၼ်းၸၼေႇ ဢသၢၵ်ႈ 36 သိတ်ႉ လေးလီ သုံးဆယ့်နှစ် ၵိုတ်းသီႇ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼေႇၼႆႉၼႃႇ သိုဝ်ႉလိၵ်ႈပဵတ်ႈဢၵၢတ်ႇသၢမ်ၵွင် တႅမ်ႈၸိုဝ်ႈသႂ်ႇၵေႃႈ ဢဝ်လူဝႆႉၶဵင်ႇၽြႃးႁႂ်ႈၼႃႇ။ ၵူၼ်းဝၼ်းသွၵ်ႈၵျႃႇ ဢသၢၵ်ႈ 59 ၵိုတ်းတူဝ်သၢမ် ၼိုင်ႈ သွင် သၢမ်။ ၵူၼ်းဝၼ်းသွၵ်ႈၵျႃႇ ဢသၢၵ်ႈ 59 ပီၼႆႉ တၢင်းႁၵ်ႉလီ တၢင်းႁၵ်ႉလီ မီးၵိင်း တေလႆႈလူတ်ႉမႂ်ႇ ၵႃးမႂ်ႇ လႆႈၵေႃႉႁၵ်ႉမႂ်ႇ ယဝ်ႉၵေႃႈ လႆႈငိုၼ်းလီ ၵၢၼ်ငိုၼ်းလီ။ ယူႇလႃႈသဵဝ်ႈ ၸွင်ႇမီးၶၢႆၶႃႈၼႃႇ လႃႈသဵဝ်ႈ။ လုၵ်ႈဝၼ်းဢင်းၵၢၼ်း ဢသၢၵ်ႈ 17၊ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 17 ပီၼႆႉ သိုဝ်ႉၽႃႈဝႆၵႂႃႇလူႇၵျွင်းၼႃႇ၊ သိုဝ်ႉၽႃႈဝႆၵႂႃႇလူႇ မုၼ်ၸဝ်ႈၶဝ်တီႈၵျွင်း ႁႂ်ႈယၢတ်ႇၼမ်ႉႁႂ်ႈၼႃႇ။ ပေႃးဢမ်ႇလႆႈလူႇၽႃႈဝႆၼႆႉ လႆႈၽိတ်းၵၼ်တင်းပီဢႃႈ ပီၼႆႉ ၽိတ်းၵၼ်တင်းပီဢႃႈ တွမ်သူပ်းတွမ်ၵႂၢမ်းတင်းပီဢႃႈ ဝႃႈၶဝ်ဝႃႈ ၼႂ်းၵျၢမ်းဝႃႈၸိူင်ႉၼၼ်ၼႃႇ။ ၼၼ်ႉ ဝႆႉလီလီ ဢေႃႈၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ မိူဝ်ႈၼႆႉတႄႉ လီၵူႈၵေႃႉ မိူဝ်ႈၼႆႉတႄႉ မိူဝ်ႈၼႆႉတႄႉ ၸူမ်းၼႃႇ မိူဝ်ႈၼႆႉ ၸႂ်လီၼႃႇ။ ပေႃးဝႃႈၽႂ်ၵေႃႈယဝ်ႉ ပေႃးတေထၢမ်ၼႆ တၵ်ႉမႃး မႂ်ႇသုင်ၶႃႈ ၼႆဢွၼ်တၢင်း။ ပေႃးပဵၼ်ပီႈၼွင်ႉထႆးၵေႃႈ ပိူၼ်ႈဝႃႈ သဝၢတ်ႇတီႇၶႃႈ ဢမ်ႇၼၼ်ၵေႃႈ သဝၢတ်ႇတီႇၶရပ်ႉ ၼႃႇ။ ပေႃးပဵၼ်မၢၼ်ႈၵေႃႈ မင်ႇၵလႃႇပႃႇ၊ ပေႃးပဵၼ်တႆးၵေႃႈ မႂ်ႇသုင်ၶႃႈ ၼႃႇ။ ပေႃးပဵၼ်ဢင်းၵိတ်ႉၵေႃႈ ပိူၼ်ႈဝႃႈ ႁႄႇလူဝ်ႇ ၼႃႇ၊ ႁႄႇလူဝ်ႇ How are you ၼၼ်ႉၼႃႇ ၼေႃႈ။ မႂ်ႇသုင်ၶႃႈ။ ၵူၼ်းလုၵ်ႈဝၼ်းၵျႃႇတေး ဢသၢၵ်ႈ 25၊ ၵူၼ်းဝၼ်းၵျႃႇတေး ဢသၢၵ်ႈ 25 ပီၼႆႉတႄႉ ၸေႃႇထူၼ်ႈဢႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီ။ ဢူဝ်း ပီၼႆႉၸေႃႇၼႃႇ ၵူၼ်းဝၼ်းၵျႃႇတေး ၵူၼ်းဝၼ်းၵျႃႇတေး ဢသၢၵ်ႈ 25 ၼႆႉ ယုမ်ႉၵႅမ်ပေႃးၶႂ်ႈတႅၵ်ႇဢႃႈ၊ ယုမ်ႉတင်းပီဢႃႈ ပီၼႆႉၼႃႇ။ ယုမ်ႉႁႂ်ႈၼၼ်ႉၼႃႇ ယုမ်ႉၸုတ်ႉၵုတ်ႉၸုတ်ႉၵုတ်ႉ ၵႂႃႇတၢင်းလႂ်ၵေႃႈလႆႈယုမ်ႉ ပေႃးဝႃႈတႆးၵေႃႉလီၼႃႇ ၵူၼ်းႁၵ်ႉၼမ်ၼႃႇ ၸႂ်ၵျေႃႇၸႂ်သိူဝ်းၼႃႇ ၸႂ်ၵျေႃႇၸႂ်သိူဝ်း တူဝ်ၵျေႃႇၸႂ်ၵျေႃႇ။ ၶႃႈတေလၢတ်ႈၼႄပီႈၼွင်ႉတႆးႁဝ်း မဵဝ်း ၶႃႈလၢတ်ႈၼႄပီႈၼွင်ႉတႆးႁဝ်းမဵဝ်း ၶႃႈၶႂ်ႈလၢတ်ႈထိုင်ၼႃႇဝႃႈ တႄႇဝႃႈ ၶႃႈဢမ်ႇလႆႈဢဝ်ပပ်ႉမႃးဝႆႉ မိူဝ်ႈၼႆႉၶႃႈဢဝ်ပပ်ႉမႃးဝႆႉ ၼႃႇ ပဵၼ်ၶွင်လီဢိူဝ်ႈ ပီႈၼွင်ႉတႆး ပႂ်ႉထွမ်ႇတူၺ်းၼႃႇ ပႂ်ႉထွမ်ႇတူၺ်း ၸႂ်ယဵၼ်ယဵၼ် ပႅပ်ႉၼိုင်ႈ ယွၼ်းဢၶႂၢင်ႉ ယွၼ်းဢၶႂၢင်ႉ ၵမ်းဢွၼ်ႇ ၶႃႈတေဢဝ်ၶွင်လီမႃးတွၼ်ႈ။ ဢၼ်ၼႆႉၶႅမ်ႉၸႃႉ ၶႃႈၵႂႃႇလႆႈမႃး ၶႃႈၵႂႃႇလႆႈမႃးတီႈၵျွင်းၼႃႇ။ ၶေႃႈထီႉၼိုင်ႈၼႆႉ ၶဝ်ဝႃႈၼႆၶႃႈ တီႈၼႆႈၼႆႉ တီႈမိူင်းၼႆႉ ၶဝ်ဝႃႈၼႆ တီႈမိူင်းၼႆႉၼႃႇ။ ၶေႃႈထီႉၼိုင်ႈၼႆႉ ၶဝ်ႁဵတ်းၼႆၶႃႈ ၶဝ်ႁဵတ်းၼႆၶႃႈ ပေႃးၶဝ်ၵႂႃႇတီႈၵျွင်းၼႃႇ ထွမ်ႇဝႆႉၶႃႈၼႃႇ ထွမ်ႇၵမ်းဢွၼ်ႇၵူၺ်း ယၢဝ်း သႃႇထု သႃႇထု သႃႇထု။ ဢိမိၼႃႇ သၵ်ႉၵႃႇရေႇၼ ပုတ်ႉထင်ႇ ဢၽိပူႇၸႃႇယႃႇမိ။ ဢိမိၼႃႇ သၵ်ႉၵႃႇရေႇၼ ထမ်ႇမင်ႇ ဢၽိပူႇၸႃႇယႃႇမိ။ ဢိမိၼႃႇ သၵ်ႉၵႃႇရေႇၼ သင်ႇၶင်ႇ ဢၽိပူႇၸႃႇယႃႇမိ။ ၼႃႇ ပေႃးၶဝ်ၵႂႃႇဝႆႈၽြႃးၼႆ ၶဝ်ဝႆႈၼႆ ၵမ်းၼႆႉႁမ်ႉ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၽၵဝႃႇ ပုတ်ႉထင်ႇ ၽၵဝၼ်တင်ႇ ဢၽိဝႃႇထေႇမိ။ သႃႇထု။ သဝၢၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ထမ်ႇမင်ႇ ၼမႃႇသႃႇမိ။ သႃႇထု။ သုပတိပၼ်ႇၼေႃး ၽၵဝတေႃး သႃဝၵသင်ႇၶေႃး သင်ႇၶင်ႇ ၼမႃႇမိ။ သႃႇထု။ ဝၼ်ႇထႃႇမိ ပုတ်ႉထင်ႇ သပ်ႉပမေႇ တေႃးသင်ႇ ၶမထမေႇ ၽၼ်ႇတေႇ။ ဝၼ်ႇထႃႇမိ ထမ်ႇမင်ႇ သပ်ႉပမေႇ တေႃးသင်ႇ ၶမထမေႇ ၽၼ်ႇတေႇ။ ဝၼ်ႇထႃႇမိ သင်ႇၶင်ႇ သပ်ႉပမေႇ တေႃးသင်ႇ ၶမထမေႇ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ယဝ်ႉၵေႃႈ ၶဝ်မႃးဝႃႈ မီးထႅင်ႈဢၼ်ဝႃႈတႄႉၵေႃႈ ဢၼ်ၼႆႉမၼ်းပဵၼ်သိၼ်ႁႃႈ ႁပ်ႉသိၼ်ႁႃႈၵေႃႈလႆႈ ႁပ်ႉၵေႃႈလႆႈ ဢမ်ႇႁပ်ႉၵေႃႈလႆႈၼႃႇ။ ၶဝ်သမ်ႉမႃးဝႃႈၵၼ်ၼႆႉ ဢၼ်ၼႆႉလုင်းသြႃႇမႃးဝႃႈၵၼ်ၼႆႉၼေႃႈ ၶၢမ်ႈမႃးသွင်ၼႃႈယဝ်ႉ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ။ သၵ်ႉၶျႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပသ်သိၵေႃး ဢေႃးပၼိၵေႃး ပၼ်ႇၸတင်ႇ ဝေႇတိတပ်ႉပေႃး ဝိၺ်ႇၺုႁိတိ။ သုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ဢုၸုပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇယပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိၸိပတိပၼ်ႇၼေႃး ၽၵဝတေႃး သႃႇဝၵသင်ႇၶေႃး ယတိဒမ်ႇ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢၺ်ႇၸလိၵရၼေႇယေႃး ဢၼုတ်ႉတရမ်ႇ ပုၺ်ႇၺၶေႇတမ်ႇ လေႃးၵသ်ႉသတိ။ သႃႇထု။ ယဝ်ႉၶဝ်ဝႃႈ ဢွင်ႇပႅတ်ႇပိူင်ၶႃႈ ဝႃႈဢွင်ႇပႅတ်ႇပိူင် ဢွင်ႇပႅတ်ႇပိူင်ၼႆႉ ၽႃႇႁုင်ႇ သသမၽိၼိမိတသဝုတၼ်ႇတမ်ႇ ၵိရိမေႇၶလမ်ႇ ဢုတိတၶေႃးလမ်ႇ သသေႇၼမႃႇရမ်ႇ တၼ်ႇႁႃႇတိ ထမ်ႇမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ မႃႇရႃႇတိရေႇၵမၽိယုတ်ႉၸိတ သပ်ႉပရတ်ႉထိင်ႇ ၶေႃးလမ်ႇ ပၼႃႇရဝၵမ မၵ်ႉၶမ ထတ်ႉထယၶမ်ႇ ၶၼ်ႇတေႇသု တၼ်ႇတဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ၼရႃႇၵိရိင်ႇ ၵၸဝရမ်ႇ ဢတိမတပုတ်ႉတမ်ႇ တဝေၵိတ်ႉသၵမႃႇသၼိဝ သုတႃႇရုၼၼ်ႇတမ်ႇ မေႇတပုသေႇၵဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢုၵိတ်ႉတၵ်ႉၵမၽိယတ သုတႃႇရုၼၼ်ႇတမ်ႇ ထဝမ်ႇ တိယေႃးၸၼပထင်ႇ ၵုလိမႃႇရဝုၼ်ႇတမ်ႇ ဢိတိပိ သင်ႇၶတမၼေႃး ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ၵတွႃႇၼ ၵထမုတ်ႉတရမ်ႇ ဢိဝ ၵမ်ႇပိၼီႇယမ်ႇ ၸၼ်ႇၸႃႇယ တုတ်ႉထဝၸၼမ်ႇ ၸၼၵႃႇယမေႇတေႇ သၼ်ႇတေႇၼ သေႃးမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ သဵတ်ႉၸမ်ႇ ဝိႁႃႇယ ဢတိသဵတ်ႉၸၵ ဝႃႇတၵေႇတုင်ႇ ဝႃႇတႃႇပိ ရေႃးပိတမၼမ်ႇ ဢတိဢၼ်ႇထပုတ်ႉထမ်ႇ ပိၺ်ႇၺႃႇပတိပၸႃႇလိတေႃး ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ၼၼ်ႇတေႃးပၼၼ်ႇတ ပုၸ်ႉၸၵမ်ႇ ဝိဝိထမ်ႇ ၼၼ်ႇတေႃးပၼၼ်ႇတ ပုၸ်ႉၸၵမ်ႇ ဝိပုတ်ႉထင်ႇ မႁိတ်ႉထိင်ႇ ပုတ်ႉထေရ ထေရ ပုၸ်ႉၸၵေၼ ထုၼႃႇပယုၼ်ႇတေႃး ဢိတုပတေႇၸဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ တုၵ်ႉၵႃႇႁတိတ်ႉထိ ပုၸ်ႉၸၵေၼ တုတတႁတ်ႉထင်ႇ ပြမ်ႇမမ်ႇ ဝိသုတ်ႉထိ ဝိသုတ်ႉထိ မိတ်ႉထိပၵႃႇၽိထႃႇၼင်ႇ ၺႃႇၼၵထေႇၼ ဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇ တေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢေႇတႃႇပိ ပုတ်ႉထၸယမင်ႇၵလႃႇ ဢတ်ႉထၵႃႇထႃႇယေႃး ဝႃႇၸႃႇၼေႃး ထိၼထိၼေ သရတေ မတၼ်ႇတိ ႁိတွႃႇၼ ၼေႇၵဝိဝိထႃႇၼိ ၸုပတဝႃႇၼိ မုၵ်ႉၶင်ႇ သုၶင်ႇ ဢထိၵမေႇယ ၼရေႃး သပၺ်ႇၺေႃး။ မႁႃႇၵႃႇရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရိတွႃႇ ပႃႇရမီႇ သပ်ႉပႃႇ ပတ်ႉတေႃး သမ်ႇပေႃးထိမုတ်ႉတမင်ႇ ဢေႇတေႇၼ သၸ်ႉၸေႇၼ သုဝတ်ႉထိ မေႇ ၸယမင်ႇၵလင်ႇ ၸယၼ်ႇတေႃး ပေႃးထိယႃႇ မူႇလေႇ သၵ်ႉၵႃႇၼင်ႇ ၼၼ်ႇတိဝတ်ႉထိၼေႃး ဢေႇဝမေႇဝ ၸယေႃး ႁေႃးတု ၸယသု ၸယမင်ႇၵလေႇ ဢပရႃႇၸိတပလင်ႇၵေႇ သီႇသေႇ ပုထုဝိ ပုၵ်ႉၵလေႇ ဢၽိသေႇၵေႇ သပ်ႉပပုတ်ႉထႃႇၼင်ႇ ဢၵပတ်ႉတေႃး ပမေႃးတတိ သုၼၵ်ႉၶတမ်ႇ သုမင်ႇၵလမ်ႇ သုပပႃႇတမ်ႇ သုတိတမ်ႇ သုၶၼေႃး သုမႁုတ်ႉတေႃး ၸ သုႁိၼ်ႇတမ်ႇ ပႃႇမၸႃႇရိသု ပတိၵ်ႉၶိၼမ်ႇ ၵႃႇယၵမ်ႇမမ်ႇ ဝႃႇၸႃႇၵမ်ႇမမ်ႇ ပတိၵ်ႉၶိၼမ်ႇ ပတိၵ်ႉၶိၼမ်ႇ မၼေႃးၵမ်ႇမမ်ႇ ပၼိထိ မေႇ ပတိၵ်ႉၶိၼႃႇၼိ ပတိၵ်ႉၶိၼႃႇၼိ ၵတွႃႇၼ လပ်ႉပၼ်ႇတထေႇ ပတိၵ်ႉၶိၼေႇ။ ယဝ်ႉၵေႃႈ မႃးဝႃႈ ၽဝတု သပ်ႉပမင်ႇၵလမ်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽေႃးဝေႇၼ သထႃႇ သေႃးထိ ၽဝၼ်ႇတု မေႇ။ ၽဝတု သပ်ႉပမင်ႇၵလမ်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽေႃးဝေႇၼ သထႃႇ သေႃးထိ ၽဝၼ်ႇတု မေႇ။ ၽဝတု သပ်ႉပမင်ႇၵလမ်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽေႃးဝေႇၼ သထႃႇ သေႃးထိ ၽဝၼ်ႇတု မေႇ။ ၼႃႇ ၼႆႉ တီႈၶႃႈၶႂ်ႈသူၸဝ်ႈႁူႉၼႆႉၼႃႇ မၼ်းၶႅမ်ႉၼႃႇ ၼႃႇ။ ၵႃႈတီႈမိူင်းတႆးႁဝ်း ၼႆႉ ဢၼ်လဵဝ်ဝႃႈၵႄႈၼႃႇ။ ၵႃႈၼႂ်းလုၵ်ႈဢွၼ်ႇႁူင်းႁဵၼ်းၵေႃႈ ပိူၼ်ႈဝႃႈၵူႈၵေႃႉၶႃႈၼႃႇ။ ပေႃးၵႂႃႇၶိုၼ်ႈႁူင်းႁဵၼ်းၵေႃႈ ပိူၼ်ႈဝႃႈ လုၵ်ႈဢွၼ်ႇၵျွင်းႁူင်းႁဵၼ်းၼႆႉၵေႃႈ မႃးဝႃႈၵူႈၵေႃႉၶႃႈၼႃႇ ဝႃႈၸိူင်ႉၼႆၼႃႇ။ ထွမ်ႇတူၺ်းၶႃႈၼႃႇ။ ဢႁင်ႇ သုၶိတေႃး ႁေႃးမိ ขอให้ข้าพเจ้ามีความสุข ဢႁင်ႇ သုၶိတေႃး ႁေႃးမိ ၶႃႈယွၼ်းမီးတၢင်းသိူဝ်းၸႂ်သေၵမ်းၶႃႈ ၼႆဝႃႈ။ ၼိတုၵ်ႉၶေႃး ႁေႃးမိ ปราศจากความทุกข์ ၼိတုၵ်ႉၶေႃး ႁေႃးမိ ႁႂ်ႈၶႃႈ ယႃႇပေမီးတၢင်းတုၵ်ႉၶသေၵမ်း ၼႆဝႃႈ။ ဢဝေႇရေႃး ႁေႃးမိ ปราศจากเวร ဢဝေႇရေႃး ႁေႃးမိ ႁႂ်ႈၶႃႈၼႆႉ ယႃႇပေမီးဝူတ်ႈ ယႃႇပေမီးဝဵၼ်းသင်ၼႆဝႃႈ။ ဢၽယႃႇပၸ်ႉၸေႃး ႁေႃးမိ၊ ပရႃႇၸၢၵ်ႇ ဢုပသၵ်ႉ ဢၼ်တရၢႆ တင်းလၢႆတင်းပူင်။ ဢၽယႃႇပၸ်ႉၸေႃး ႁေႃးမိ၊ ႁႂ်ႈၶႃႈၼႆႉ ယႃႇပေမီးလွင်ႈသုၵ်ႉသၵ်ႉသင်၊ ႁႂ်ႈၶႃႈၼႆႉ ယႃႇပေမီးလွင်ႈၵိတ်ႇၶွင်ႈသင် ၼႆဝႃႈ။ ဢၼိၵ်ႉၶေႃး ႁေႃးမိ၊ ပရႃႇၸၢၵ်ႇ ၶႂၢမ်းတုၵ်ႉၵၢႆတုၵ်ႉၸႂ်။ ဢၼိၵ်ႉၶေႃး ႁေႃးမိ၊ လွင်ႈတုၵ်ႉၶတူဝ် တုၵ်ႉၶၸႂ်ၼၼ်ႉ ႁႂ်ႈၶႃႈယႃႇပေမီး ၼႆဝႃႈ၊ ယႃႇပေမီးလွင်ႈတုၵ်ႉၶတူဝ် တုၵ်ႉၶၸႂ် ၼႆဝႃႈ။ ပိူၼ်ႈဝႃႈၸိူင်ႉၼႆ ၶႅမ်ႉၼႃႇၼေႃႈ။ ၵမ်းၼႆႉႁႅမ် သုၶီ ဢတ်ႉတၼင်ႇ ပရိႁရမိ၊ မီးၶႂၢမ်းသုၵ်ႉၵၢႆသုၵ်ႉၸႂ် မီးၶႂၢမ်းသုၵ်ႉၸႂ် သုၵ်ႉၵၢႆသုၵ်ႉၸႂ် ရၵ်ႉသႃတူၼ်ႁႂ်ႈပူၼ်ႉၸၢၵ်ႇ တုၵ်ႉၽေးတင်းသဵင်ႈထိူဝ်ႇ။ သုၶီ ဢတ်ႉတၼင်ႇ ပရိႁရမိ၊ ႁႂ်ႈမီးတၢင်းၵျေႃႇတူဝ်ၵျေႃႇၸႂ် ႁႂ်ႈမေႃႁၵ်ႉသႃ ႁႂ်ႈမေႃႁၵ်ႉသႃ ႁႂ်ႈႁဝ်းၶႃႈပူၼ်ႉတၢင်းတုၵ်ႉၶ ပူၼ်ႉၽေး ၵူႈမဵဝ်းမဵဝ်းသေၵမ်း တင်းမူတ်းတင်းသဵင်ႈသေၵမ်း ၼႆဝႃႈ။ ၶႅမ်ႉၸႃႉၼႆၼႃႇ ၶႅမ်ႉၸႃႉ။ ယဝ်ႉၵေႃႈ လီဢဝ်ပဵၼ်ႁူင်းႁဵၼ်းတႆးႁဝ်း ပေႃးၵႃႈလႂ်မီးႁူင်းႁဵၼ်းတႆးႁဝ်းၵေႃႈ လူဝ်ႇဢဝ်သွၼ်တွၼ်ႈလွၼ်ႉတႆးႁဝ်းၼေႃႈ။ မၼ်းၶႅမ်ႉၼႃႇ လုင်းသြႃႇမႃးဢၢၼ်ႇ ၵႃႈၼႆႉဢၢၼ်ႇထိုင် သပ်ႉပေႇ သတ်ႉတႃႇ ၼႆဝႃႈ สัตว์ทั้งหลายที่เป็นเพื่อนทุกข์ เกิดแก่เจ็บตายด้วยกันทั้งหมดทั้งสิ้น สัพเพ สัตตา สัตว์ทั้งหลาย นะ สัตว์ติรัจฉานทั้งหลายนั่นน่ะ เจ้มนก เจ้มหนู เจ้มปู เจ้มปลา เจ้มหมา เจ้มแมว เจ้มจ๊าง เจ้มม้า นะ เปิ้นฮ้องว่าสัตว์ทั้งหลาย สัพเพ สัตตา สัตว์ทั้งหลายเนี่ย สัตว์ทั้งหลาย และ တင်းสัตว์တင်းเฮาเนี่ยนะ อยู่ เกิด แก่ เจ็บ ตายเหมือนกัน นะว่า เกิดเห แก่เห เจ็บเห ตายเหเหมือนกัน พอเกิดมาก็เกิดมาอยู่ร่วมกัน แล้วก็ใหญ่มา แล้วก็เฒ่าเห ตายเหเหมือนกันนะ เขาก็เผยเมตตาว่า สัพเพ สัตตา สัตว์ทั้งหลาย ที่เป็นเพื่อนทุกข์ เกิด แก่ เจ็บ ตาย ด้วยกันทั้งหมดทั้งสิ้น เฮาค่ะ สัพเพ สัตตา สัตว์ทั้งหลาย เฮามาเกิด แก่ เจ็บ ตาย ร่วมกันทั้งหมดทั้งสิ้นนะ มันเหมือนกันนะ เพราะว่าเฮาเนี่ย เกิด แก่ เจ็บ ตายเหมือนกัน กู้เกาะ กู้เมียวเนี่ยนะ สัพเพ สัตตา สัตว์ทั้งหลาย เกิด แก่ เจ็บ ตาย ร่วมกันทั้งหมดทั้งสิ้น เหมือนกันทั้งหมดทั้งสิ้นเนี่ยว่า อเวรา โหนตุ จงเป็นสุขเถอะ จงเป็นสุข เป็นสุขเถอะ อย่าได้มีเวรแก่กันและกันเลย อเวรา โหนตุ อเวรา โหนตุ เนี่ย ႁႂ်ႈမီးတၢင်းတူဝ်ၵျေႃႇၸႂ်ၵျေႃႇ ယဝ်ႉၵေႃႈ ယႃႇလႆႈႁဵတ်းဝူတ်ႈႁဵတ်းဝဵၼ်းတီႈၵၼ် ၼႆဝႃႈ၊ ယႃႇလႆႈႁဵတ်းဝူတ်ႈႁဵတ်းပၢပ်ႇတီႈၵၼ် ၼႆဝႃႈ။ ဢၽယႃႇပၸ်ႉၸႃႇ โหนตุ จงเป็นสุข เป็นสุขเถอะ อย่าได้เบียดเบียนซึ่งกันและกันเลย ဢၽယႃႇပၸ်ႉၸႃႇ โหนตุ ၼႆႉ ဢၽယႃႇပၸ်ႉၸႃႇ โหนตุ ႁႂ်ႈမီးတၢင်းၵျေႃႇတူဝ်ၵျေႃႇၸႂ် ႁင်းၽႂ်ႁင်းမၼ်း ယႃႇလႆႈၼိၵ်ႈၸၢၵ်ႈၵၼ်ၼႃႇ၊ ယႃႇပေၼိၵ်ႈၸၢၵ်ႈၵၼ်လႄႈ ၼႆဝႃႈ၊ ယႃႇပေပေႉၵိၼ်ၵၼ်လႄႈ ၼႆဝႃႈၼေႃႈ။ ဢၼီႇၶႃႇ โหนตุ จงเป็นสุข เป็นสุขเถอะ อย่าได้มีความทุกข์กายทุกข์ใจเลย ဝႃႈ။ ဢၼီႇၶႃႇ โหนตุ ၼႆႉ ပွင်ႇဝႃႈ ႁႂ်ႈမီးတၢင်းၵျေႃႇတူဝ်ၵျေႃႇၸႂ် ႁင်းၽႂ်ႁင်းမၼ်း၊ ယႃႇပေမီးလွင်ႈတုၵ်ႉၶတူဝ်တုၵ်ႉၶၸႂ် ၼႆဝႃႈ။ လွင်ႈတုၵ်ႉၶတူဝ်တုၵ်ႉၶၸႂ်ၼႆႉ ယႃႇပေႁႂ်ႈမီး ၼႆဝႃႈ။ สุขี อัตตานัง ปริหะรันตุ จงมีความสุขกายสุขใจ รักษาตนให้พ้นจากทุกข์ภัยทั้งหมดทั้งสิ้นเถอะ สุขี อัตตานัง ปริหะรันตุ ႁႂ်ႈမီးတၢင်းတူဝ်ၵျေႃႇၸႂ်ၵျေႃႇ ယဝ်ႉၵေႃႈ မေႃႁၵ်ႉသႃလုမ်းလႃးတူဝ်ၵဝ်ႇ ႁႂ်ႈပူၼ်ႉၽေးၽႆး တင်းမူတ်းတင်းသဵင်ႈသေၵမ်း ၼႆဝႃႈ။ ၶႅမ်ႉၸႃႉၼႆၼႃႇ။ ပေႃးၽႂ်ယူႇတီႈမိူင်းတႆးႁဝ်း ဢမ်ႇဝႃႈ လႃႈသဵဝ်ႈ သႅၼ်ဝီ ၵျွၵ်ႉမႄး ၼမ်ႉၶမ်း ၼႂ်းမိူင်းတႆးႁဝ်းပတ်းပိုၼ်ႉ ႁဝ်းဝႃႈ ပေႃးႁဝ်းဢဝ်သွၼ်ပၼ်လွၼ်ႉႁူင်းႁဵၼ်းႁဝ်းၸိူင်ႉၼႆၼႃႇ မၼ်းပဵၼ်လီၼႃႇ။ မၢၵ်ႇႁူဝ်ၸႂ်ၶၢဝ်သႂ်လီငၢမ်း မေႃလွတ်ႈဢိတိပိသေႃးႁေ မေႃၽႄႇမဵတ်ႉတႃႇႁေ မိူၼ်ၸိူင်ႉပိူၼ်ႈႁဵတ်းတီႈၼႆႈၼႆႉ တီႈမိူင်းၼႆႉၼႆႉ လွၼ်ႉၼႆႉ မေႃၵူႈၵေႃႉၶႃႈၼႃႇ ၸိူင်ႉၼႆၼႃႇ။ ပေႃးၵႂႃႇၶိုၼ်ႈႁူင်းႁဵၼ်းၼႆႉ ပိူၼ်ႈဝႃႈပဵၼ်သိူင်း ပဵၼ်သိူင်းၶႃႈၼႆႉၼႃႇ။ ပေႃးဝႃႈလုၵ်ႈၶႃႈၼႆႉၵေႃႈ ယူႇႁူင်းႁဵၼ်းၼႃႇ၊ လုၵ်ႈၶႃႈၼႆႉ ယူႇႁူင်းႁဵၼ်း ၶႃႈလႆႈၵႂႃႇသူင်ႇႁူင်းႁဵၼ်း ၵူႈဝၼ်းၵူႈဝၼ်းၼႃႇ၊ ၵႂႃႇသူင်ႇႁေ ၵႂႃႇႁပ်ႉႁေ ၵႂႃႇသူင်ႇႁေ ၵႂႃႇႁပ်ႉႁေ။ ၽႄၵုသူဝ်ႇၼႃႇ ၽႄၵုသူဝ်ႇ။ ဢိတင်ႇ မေႇ မႃႇတႃႇပိတုၼင်ႇ ႁွၼ်ႇတု သုၶိတႃႇ ႁွၼ်ႇတု မႃႇတႃႇပိတႃႇရေႃး ၼႃႇ။ ขอส่วนบุญนี้จงสำเร็จแก่มารดาบิดาของข้าพเจ้า ขอให้มารดาบิดาของข้าพเจ้ามีความสุข ဢိတင်ႇ မေႇ မႃႇတႃႇပိတုၼင်ႇ ႁွၼ်ႇတု သုၶိတႃႇ ႁွၼ်ႇတု မႃႇတႃႇပိတႃႇရေႃး။ ၶႃႈယွၼ်းႁႂ်ႈပေႃႈၶႃႈ ယွၼ်းႁႂ်ႈမႄႈၶႃႈ မီးတၢင်းၵျေႃႇတူဝ်ၵျေႃႇၸႂ်သေၵမ်း ၼႆဝႃႈ။ ၶႅမ်ႉၵျၢင်ႉႁိုဝ် ၵမ်းၼႆႉၶႃႈ။ ဢိတင်ႇ မေႇ ၺႃႇတိၼင်ႇ ႁွၼ်ႇတု သုၶိတႃႇ ႁွၼ်ႇတု ၺႃႇတႃႇယေႃး။ ขอส่วนบุญนี้จงสำเร็จแก่ญาติทั้งหลายของข้าพเจ้า ขอให้ญาติทั้งหลายของข้าพเจ้ามีความสุข ဢိတင်ႇ မေႇ ၺႃႇတိၼင်ႇ ႁွၼ်ႇတု သုၶိတႃႇ ႁွၼ်ႇတု ၺႃႇတႃႇယေႃး။ ၶႃႈယွၼ်းႁႂ်ႈပီႈၼွင်ႉၸိူဝ်ႉၶိူဝ်းၶႃႈ မီးတၢင်းၵျေႃႇတူဝ်ၵျေႃႇၸႂ်သေၵမ်းၶႃႈ ၼႆဝႃႈ။ ဢိတင်ႇ မေႇ ၶုရုပႃႇၸရိယႃႇၼင်ႇ ႁွၼ်ႇတု သုၶိတႃႇ ႁွၼ်ႇတု ၶုရုပႃႇၸရိယႃႇ။ ขอส่วนบุญนี้จงสำเร็จแก่ครูบาอาจารย์ของข้าพเจ้า ขอให้ครูบาอาจารย์ของข้าพเจ้ามีความสุข ဢိတင်ႇ မေႇ ၶုရုပႃႇၸရိယႃႇၼင်ႇ ႁွၼ်ႇတု သုၶိတႃႇ ႁွၼ်ႇတု ၶုရုပႃႇၸရိယႃႇ။ ၶႃႈယွၼ်းႁႂ်ႈၵုသူဝ်ႇတၢင်းလီၼႆႉ ၸွႆႈႁႂ်ႈၶူးပႃးဢႃႇၸၢၼ်ႇၶွင်ၶႃႈ မီးတၢင်းၵျေႃႇတူဝ်ၵျေႃႇၸႂ်သေၵမ်းၶႃႈ ၼႆဝႃႈ။ ၶႅမ်ႉၵႅၼ်ႇၼႆႉ။ ဢိတင်ႇ သပ်ႉပ เทวานัง โหนตุ สุขิตา โหนตุ สัพเพ เทวา ขอส่วนบุญนี้จงสำเร็จแก่เทวดาทั้งหลายทั้งปวง ขอให้เทวดาทั้งหลายทั้งปวงจงมีความสุข อิทัง สัพพะ เทวานัง โหนตุ สุขิตา โหนตุ สัพเพ เทวา ၶႃႈယွၼ်းႁႂ်ႈၵုသူဝ်ႇတၢင်းလီၸိူဝ်းၼႆႉ ၸွႆႈႁႂ်ႈၽီတင်းသဵင်ႈ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵျေႃႇတူဝ်ၵျေႃႇၸႂ်သေၵမ်း ၼႆဝႃႈ။ ၶႅမ်ႉၸႂ်ၼႆႉ ၶႅမ်ႉၸႂ်ၼႃႇ။ ၶႃႈယိၼ်းႁေၵေႃႈ ၶႃႈၶႅမ်ႉ ၶႅမ်ႉၼႂ်းၸႂ်ၶႃႈ ၶႃႈယုမ်ႉဝႆႉဢႃႈ။ ၶႃႈၶႂ်ႈဝႃႈ ဢိူဝ်ႈ ပေႃးၼၼ်တႄႉ ဢဝ်မိူဝ်းပိၼ်ႇပဵၼ်တႆးႁဝ်း ႁႂ်ႈလွၼ်ႉတႆးႁဝ်း လွၼ်ႉႁူင်းႁဵၼ်းတႆးႁဝ်းလႆႈဝႃႈ ႁဝ်းတေဝႃႈ ၼမေႃးတသ်သ သၢမ်ၵမ်း ယဝ်ႉၵေႃႈဝႃႈ ဢိတိပိသေႃး ၼႃႇ ယဝ်ႉၵေႃႈဝႃႈ ဢွင်ႇပႅတ်ႇပိူင် ယဝ်ႉၵေႃႈမႃးဝႃႈၼႆႉၼႃႇ မီးသၢမ်မဵဝ်းၼႆႉ မီးသၢမ်တွၼ်ႈၼႆႉၼႃႇ။ อิทัง สัพพะเปตานัง โหนตุ สุขิตา โหนตุ สัพเพ เปตา ขอส่วนบุญนี้จงสำเร็จแก่เปรตทั้งหลายทั้งปวง ขอให้เปรตทั้งหลายทั้งปวงจงมีความสุข อิทัง สัพพะเปตานัง โหนตุ สุขิตา โหนตุ สัพเพ เปตา ပိူၼ်ႈၸင်ႇဝႃႈ ၶႃႈယွၼ်းႁႂ်ႈၵုသူဝ်ႇတၢင်းလီၸိူဝ်းၼႆႉ ၸွႆႈႁႂ်ႈ ဢၼ် ပိၵ်ႉတုပိၵ်ႉတတင်းလၢႆၼၼ်ႉၼႃႇ ႁႂ်ႈၶဝ်မီးတၢင်းၵျေႃႇတူဝ်ၵျေႃႇၸႂ်သေၵမ်း ၼႆဝႃႈ။ ၵမ်းၼႆႉၶႃႈ อิทัง สัพพะเวรีนัง โหนตุ สุขิตา โหนตุ สัพเพ เวรี ขอส่วนบุญนี้จงสำเร็จแก่เจ้ากรรมนายเวรทั้งหลายทั้งปวง ขอให้เจ้ากรรมนายเวรทั้งหลายทั้งปวงจงมีความสุข อิทัง สัพพะเวรีนัง โหนตุ สุขิตา โหนตุ สัพเพ เวรี ၶႃႈယွၼ်းႁႂ်ႈၵုသူဝ်ႇတၢင်းလီၸိူဝ်းၼႆႉ ၸွႆႈႁႂ်ႈ ၸဝ်ႈၵမ်ႇၼၢႆးဝဵၼ်းတႄႉ ၵႂၢမ်းတႆးႁဝ်းဢမ်ႇမီး ၵေႃႈဢၼ်ပဵၼ်ဝူတ်ႈပဵၼ်ဝဵၼ်းၼၼ်ႉၼႃႇ ၸဝ်ႈၵမ်ႇၼၢႆးဝဵၼ်းၼႆႉၼႃႇ ၸဝ်ႈၵမ်ႇၼၢႆးဝဵၼ်းတင်းလၢႆ မီးတၢင်းၵျေႃႇၸႂ်သိူဝ်းၸႂ်သေၵမ်းၼႆဝႃႈ။ ဝူၺ်ႇၵုသူဝ်ႇပၼ်ၶဝ်ၼၼ်ႉၵႃႈ ၶဝ်တေဢမ်ႇလႆႈၼိၵ်ႈၸၢၵ်ႈႁဝ်းၼၼ်ႉၼႃႇၼေႃႈ ၶဝ်တေဢမ်ႇလႆႈပေႉၵိၼ်ႁဝ်းၼၼ်ႉ ႁဝ်းဝူၺ်ႇၵုသူဝ်ႇပၼ်ၶဝ်။ อิทัง สัพพะสัตตานัง โหนตุ สุขิตา โหนตุ สัพเพ สัตตา ขอส่วนบุญนี้จงสำเร็จแก่สัตว์ทั้งหลายทั้งปวง ขอให้สัตว์ทั้งหลายทั้งปวง มีความสุขทั่วหน้ากันเถอะ อิทัง สัพพะสัตตานัง โหนตุ สุขิตา โหนตุ สัพเพ สัตตา ၶႃႈယွၼ်းႁႂ်ႈၵုသူဝ်ႇတၢင်းလီ ၸွႆႈႁႂ်ႈသတ်းတင်းလၢႆ သတ်ႉတဝႃႇတင်းလၢႆဢိူၺ်း ႁႂ်ႈသူမီးတၢင်းၵျေႃႇၸႂ် ၵျေႃႇတူဝ်ၵျေႃႇၸႂ်သေၵမ်း ၼႆဝႃႈ။ ၶႅမ်ႉၵျႃႉၼေႃႈ ၶႅမ်ႉၵျႃႉ။ ဢၼ်ၼႆႉ ပိူၼ်ႈႁဵတ်းပဵၼ်ပပ်ႉပဵၼ်ပပ်ႉၽႄႈဢႃႈ။ ပေႃးၵႂႃႇၶိုၼ်ႈၵျွင်းၼႆႉ ပိူၼ်ႈသမ်ႉၸႅၵ်ႇပၼ်ၵၼ်ၶႃႈ။ တီႈပေႃႇရိသတ်း ပိူၼ်ႈႁဵတ်းမႃး 5000 ၼႆႉ ပိူၼ်ႈသမ်ႉမႃးၸႅၵ်ႇပၼ် ပိူၼ်ႈမႃးၸႅၵ်ႇပၼ်ၵူၼ်းၵႂႃႇၶိုၼ်ႈၵျွင်း။ ပေႃးႁဝ်းၵႂႃႇထမ်းဝုၼ်းတီႈၵျွင်းၵေႃႈ လႆႈမႃး ၶႅမ်ႉၼႃႇၶႃႈ။ လုၵ်ႈသႃႇ ၶႂ်ႈဢဝ်ပိၼ်ႇပဵၼ်တႆး ပေႃးပိၼ်ႇပဵၼ်တႆးယဝ်ႉၼႆ ဢဝ်မိူဝ်းသွၼ် ၼႂ်းမိူင်းတႆးႁဝ်း သွၼ်ပၼ်လွၼ်ႉႁူင်းႁဵၼ်း ႁဝ်းသွၼ်ပၼ် ၼမေႃးတသ်သ သၢမ်ၵမ်း ၼမေႃးတသ်သ သၢမ်ၵမ်း ယဝ်ႉၵေႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ယဝ်ႉၵေႃႈ ဢိတိပိသေႃး ယဝ်ႉၵေႃႈ ဢွင်ႇပႅတ်ႇပိူင်ၼေႃႈ ၽြႃးႁုင်သႃႇသႃႇၼႆႉ ဢွင်ႇပႅတ်ႇပိူင်။ ပေႃးဢွင်ႇပႅတ်ႇပိူင် ယဝ်ႉၵေႃႈ ၽႄႈမဵတ်ႉတႃႇႁႂ်ႈၼႆ ပေႃးႁဝ်းဝႃႈ ၵူႈဝၼ်း ၵူႈဝၼ်းၼႆႉ လုၵ်ႈဢွၼ်ႇႁူင်းႁဵၼ်းႁဝ်းၼႆႉ ၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီ ၶဝ်တေမေႃပဵၼ်ဝႃႈပဵၼ်သိူင်း ပဵၼ်သိူင်း မၼ်းလီႁၵ်ႉၼႃႇၼႃႇ။ ပေႃးဝႃႈၶႃႈယၢမ်ႈပဵၼ်ၶူးမႃး 10 ပီပၢႆၼႃႇ 10 ပီပၢႆပၢႆ ၶႃႈပဵၼ်ၶူးသွၼ် ၵႃႈၼၼ်ႉၼႃႇ ၶႃႈႁဝ်းဝႃႇသၼႃႇပႃး ၸေႇတၼႃႇမီး ၶႃႈ ႁႂ်ႈၶႃႈမီးငိုၼ်းၼမ်ၼမ် ၶႃႈတေပိၼ်ႇပဵၼ်တႆး ဢဝ်မႃးၸႅၵ်ႇပၼ်လွၼ်ႉၼႂ်းမိူင်းတႆးႁဝ်း ႁႂ်ႈၶဝ်လႆႈမေႃဝႃႈၼေႃႈ။ ၵူၺ်းၵႃႈ ပေႃးဝႃႈၸိူဝ်းသူၸဝ်ႈ သထေးတင်းလၢႆ ဢၼ်မီးငိုၼ်းမီးၶမ်း ပိၼ်ႇႁႂ်ႈႁဵတ်းဢွၵ်ႇမႃးၼႆၵေႃႈ သႃႇထုၸွမ်းၼႃႇ သႃႇထု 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 ႁူမ်ၸူမ်းၸွမ်း။ ၵေႃႉလႂ်ၽႂ်ပဵၼ်လႆႈၵေႃႈႁဵတ်းႁႃႉ မၼ်းပဵၼ်ဢၵျူဝ်းတႃႇၵူၼ်းတင်းၼမ် လႄႈ ဢၵျူဝ်းၸၢတ်ႈၼႆႉၸၢတ်ႈၼႃႈၶႃႈ။ မၼ်းတေလီတႄႉတႄႉၶႃႈၼႆႉၼႃႇ။ ၶႃႈၶႂ်ႈလၢတ်ႈၼႃႇ ၶႃႈၵေႃႈမႃးယွၼ်းလၢတ်ႈၼႂ်းလၢႆးၵၢၼ်ၶႃႈ။ မၼ်းပဵၼ် ပိူၼ်ႈသွၼ်ၵၼ် ႁဵတ်းပိူၼ်ႈ လုၵ်ႈဢွၼ်ႇၼႆႉ ယဵၼ်ႇငႄႈတင်ႈတႄႇၼႂ်းႁူင်းႁဵၼ်းၶႃႈၼႃႇ။ ႁူႉ မီးတၢင်းႁူႉ ငဝ်ႈၶၢမ်ႇပိုၼ်ႉမၼ်းလွင်ႈ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ ဢိတိပိသေႃး ယဝ်ႉၵေႃႈ ၽြႃးႁုင်ၼႃႇ ယဝ်ႉၵေႃႈ ၽႄႈမဵတ်ႉတႃႇ မၼ်းၶႅမ်ႉၼႃႇ။ ပေႃးႁဝ်းၶႃႈႁဵတ်းဝႆႉ ပေႃးထႅင်ႈ 30 ပီတၢင်းၼႃႈၼႆႉၼႃႇ ပေႃးထႅင်ႈ 30 ပီတၢင်းၼႃႈ ႁဝ်းၶႃႈတေႁၼ်ဝၢၼ်ႈမိူင်းႁဝ်းၶႃႈ လႅၵ်ႈလၢႆႈၵၼ်တင်းလီလီၼႃႇ လႅၵ်ႈလၢႆႈတင်းလီလီ။ ပေႃးႁဝ်းၶႃႈဢမ်ႇႁဵတ်းဝႆႉမိူဝ်ႈၼႆႉ ႁဝ်းၶႃႈထႅင်ႈ 30 ပီ ႁဝ်းၵေႃႈဢမ်ႇလႆႈႁၼ်ၼႃႇ။ ပေႃးႁဝ်းႁၼ်ပိူၼ်ႈပဵၼ် လွင်ႈလီလွင်ႈငၢမ်းၼႆႉ ပေႃးႁဝ်းၶွႆပိူၼ်ႈ ႁဝ်းၵေႃႈလူဝ်ႇ လိူမ်ႈတူၼ်ႈ ယၢင်ႈထီႉၼိုင်ႈၼႆႉ ယၢင်ႈၵႂႃႇၸူးမၼ်းၼႆၶႃႈ ၵႂၢမ်းပိူၼ်ႈသွၼ်။ ပေႃးႁဝ်းႁၼ်ပိူၼ်ႈ ၶိုၼ်ႈယႂ်ႇမႂ်ႇသုင်ၼႃႇ ပေႃးႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်ၼႆႉ ႁဝ်းလူဝ်ႇဢဝ်တူဝ်ႁဝ်းၼႆႉ ယၢင်ႈၵႂႃႇၸူးမၼ်းၼိုင်ႈယၢင်ႈ တင်ႈတႄႇဝၼ်းႁဝ်းႁၼ်ၼၼ်ႉ ယၢင်ႈၵႂႃႇၵမ်းယၢင်ႈ ၵမ်းယၢင်ႈ ၵမ်းယၢင်ႈ မၼ်းတေထိုင်ဝၼ်းၼိုင်ႈၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တၼေႇတလၼ်ႇ ပၵၼ်ႇပေႇပေႇ ၼႆၼၼ်ႉၼႃႇ။ ၵႂႃႇၼိုင်ႈဝၼ်းၼိုင်ႈဝႃး မၼ်းတေပၢႆႈႁဝ်းၵႂႃႇလႂ် ၼႆၼၼ်ႉၼႃႇၼေႃႈ။ တူင်ႇတႄးတဵင်းတၢၼ်ႇၶဝ်ႁွင်ႉဝႆႉ။ ဢလူဝ်း မိူဝ်ႈၼႆႉၸူမ်းၼႃႇ လႆႈလၢတ်ႈဢဝ်ၵေႃႈ လႆႈလၢတ်ႈၵႂၢမ်းၽႄႈမဵတ်ႉတႃႇၼႆႉ ၶႅမ်ႉၼႃႇၼေႃႈ။ ဢလူဝ်းဢိူၺ်း ၼႂ်းမိူင်းတႆးႁဝ်းၼႆႉ ၶႃႈထၢင်ႇပႆႇမီးမဵဝ်းၼႆႉၼႃႇ။ ၵူၺ်းၵႃႈ မီးဢမ်ႇမီးၵေႃႈ ၶႃႈဢမ်ႇၼႄႉၸႂ်ၵႃႈ ပေႃးဝႃႈၶႃႈၽၢတ်ႇမိူင်းတႆးမႃးပဵၼ် 30 ပီပၢႆဢႃႉၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝၼ်းပုတ်ႉ ဢသၢၵ်ႈ 53 ဝၼ်းပုတ်ႉ ဢသၢၵ်ႈ 53 သိတ်ႉငၢႆႈ 40 သိတ်ႉၶဵဝ် 48 49 50 ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 53 ၼႆႉ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တႄႉတႄႉၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 27 ၼေႃႈ၊ 8 3 24 မီးသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 27 ၼႆႉ သိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် တႅမ်ႈၸိုဝ်ႈသႂ်ႇဢဝ်ဝႆႉ ၼႂ်းၶဵင်ႇၽြႃးၼႃႇ။ ပေႃးဝႃႈ ၵျူဝ်ႇၵႂႃႇတူၵ်း ယႃႇႁူႉ။ ႁဵတ်းၶွႆႈယႃႇၵူႉလူႇ ပွႆႇပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ မႂ်ႇသုင်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 23၊ ၵူၼ်းဝၼ်းသဝ် ဢသၢၵ်ႈ 23၊ 8 2 16၊ 16 မီး 4၊ 4 တင်း 3 မီး 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ပီၼႆႉ လႆႈသတိသူပ်းၵႂၢမ်း ၽိတ်းၵၼ်တင်းပီ။ ၼင်ႇႁိုဝ်တေပဝ်ႇၼၼ်ႉၼေႃႈ သိုဝ်ႉၽႃႈဝႆ ၵႂႃႇလူႇတီႈၵျွင်း ၼိုင်ႈၽိုၼ် လႄႈၵေႃႈ သိုဝ်ႉလိၵ်ႈပႅတ်ႈဢၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇဢဝ်ဝႆႉ တီႈၶဵင်ႇၽြႃး ႁဵတ်းၸိူင်ႉၼၼ်ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 31 ၼေႃႈ၊ 8 3 24 မီး 7၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 31 ပီၼႆႉ ၵၢၼ်ၵႃႉၵၢၼ်ၶၢႆလီ၊ တၢင်းၵႃႉတၢင်းၶၢႆလီ၊ ၽိုၵ်းၵႃႉၽိုၵ်းၶၢႆ၊ ဢၵျူဝ်းတေမႃးၽၢႆႇၵႃႉၶၢႆ၊ ပေႃးမေႃၵႃႉမေႃၶၢႆၵေႃႈ တေလႆႈငိုၼ်းလီၼႃႇ ပီၼႆႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 42၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 42 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ၊ ၵေႃႉႁၵ်ႉတၢင်းႁၵ်ႉၵေႃႈလီ၊ ၵေႃႉႁၵ်ႉလီ တၢင်းႁၵ်ႉလီ ၼႃႈႁိူၼ်းလီ လႆႈငိုၼ်းလီ၊ မီးၵိင်း လႆႈလူတ်ႉမႂ်ႇ ၵႃးမႂ်ႇ လႆႈၵေႃႉႁၵ်ႉမႂ်ႇ လႆႈငိုၼ်းမႂ်ႇ ၶမ်းမႂ်ႇ လၢပ်ႈလီၼႃႇ ပီၼႆႉၼႃႇ။ ပၢႆႉထပဵၼ်းလူတ်ႉ 91 21 ဢဝ်တူဝ် 5 ယႂ်ႇယႂ်ႇ ဝႆႉၼႂ်းလူတ်ႉ ၼိုင်ႈတူဝ် တႅမ်ႈတူဝ် 5 ႁႂ်ႈပဵၼ်ပိုၼ်ႉ ပဵၼ်ၽႅၼ်ႇလိူင် ဝႆႉၼႂ်းလူတ်ႉၼႃႇ တေလႆႈမီးသတိ။ ၵႂၢမ်းသင်ႇသွၼ် ၸဝ်ႈသြႃႇတေႃႇမိူင်းၼွင်ဝႃႈ ပေႃးယၢင်ႈၵမ်းသွၵ်ႇ ၵမ်းသွၵ်ႇ မိူင်းၵွၵ်ႇၵေႃႈတိုၼ်းထိုင်၊ ပေႃးၵႂႃႇယူႇမၢၼ်ႇမၢၼ်ႇ ဢမေႇရိၵၢၼ်ႇၵေႃႈတိုၼ်းထိုင်လႆႈၼႆဝႃႈ။ ၶႅမ်ႉၵျႃႉ ၵႂၢမ်းသွၼ် ၸဝ်ႈသြႃႇတေႃႇလူင်မိူင်းၼွင် ၸဝ်ႈတူၼ်ၶူးလူင်မိူင်းၼွင် ႁဝ်းတၼ်းတွင်း ႁဝ်းပဵၼ်ၸဝ်ႈသၢင်ႇ ၸဝ်ႈသြႃႇတေႃႇလူင်မိူင်းၼွင်ၼႆႉ လႄႈၵႂႃႇတုင်းသွမ်းၸွမ်းၵၼ် ပိူၼ်ႈၵႂႃႇတုင်းသွမ်းတီႈလွႆလႅမ် ၵႂႃႇတုင်းသွမ်းတီႈလွႆလႅမ်။ ၸဝ်ႈသၢင်ႇၸဝ်ႈၸၢင်းၼႆႉ ၵမ်ႈၽွင်ႈလူင်းတုင်းၼႂ်းပူင်းၼႃႇ တုင်းၶဝ်ႈသၢၼ်ၼႆႉၼႃႇ တႃႇတေမႃးဝႆႉတီႈၵျွင်းပိတၵၢတ်ႈၼႃႇ ၵႃးသမ်ႉပိၼ်ႈ ၵႃးသမ်ႉပိၼ်ႈ မိူဝ်ႈပဵၼ်ၸဝ်ႈသၢင်ႇဝႃႈၼႆႉ ၵႃးပိၼ်ႈ ၸဝ်ႈသၢင်ႇဢၼ်ၸဵပ်း မုၼ်ၸၢင်းဢၼ်ၸဵပ်းၼႆႉ ၼွၼ်းတီႈႁူင်းယႃ။ ၵႃႈၼႆႉ မုၼ်ၸဝ်ႈသြႃႇလူင် ပၼ်ႇတိတမိူင်းၼွင်ၼႆႉသမ်ႉ ၸဝ်ႈတူၼ်ၶူးလူင်ၼႆႉသမ်ႉ ၵေႃႈၸႂ်ၸဝ်ႈၸၢင်းၼုမ်ႇ ၸဝ်ႈသၢင်ႇၼုမ်ႇၶဝ် ဢၼ်ၸဵပ်းၼႆႉ ဢၼ်ၺႃးၵႃးပိၼ်ႈႁႂ်ႈလႆႈၸဵပ်းၼႆႉ မၼ်းၵေႃႈပၼ်ႁႅင်းၸႂ်ၼႆႉ ၸဝ်ႈသၢင်ႇမုၼ်ၸၢင်းၼႆႉဝႃႈႁိုဝ်ၼႆ မၼ်းၵေႃႈလၢတ်ႈဝႃႈ ႁဝ်းပဵၼ်ၵူၼ်းၸၢႆး ဢဝ်မိုဝ်းၵမ်တူၺ်းတီႈဝၢင်ႈၶႃၼႆႉၼႃႇ ပေႃးၶႂ်ႈႁၢမ်ႁဝ်းဢမ်ႇတူၵ်းႁၢႆၼႆႉ ယႃႇပေၸႂ်လဵၵ်ႉ ဝႃႈၼႆ။ ဢဝ်မိုဝ်းသူၸဝ်ႈၵမ်တူၺ်းတီႈဝၢင်ႈၶႃသူၸဝ်ႈလူး ႁဝ်းပဵၼ်ၵူၼ်းၸၢႆး ပေႃးၶႂ်ႈႁၢမ်တိုၵ်ႉမီးၼႆႉ ယႃႇပေၸႂ်လဵၵ်ႉ ပေႃးၶႂ်ႈႁၢမ်ဢမ်ႇတူၵ်းႁၢႆၵေႃႈ ယႃႇပေၸႂ်လဵၵ်ႉၼႃႇ ဝႃႈၼႆ။ ဢၼ်ၼႆႉ ၶေႃႈၵႂၢမ်းၸဝ်ႈတူၼ်ၶူးလူင်ႁဝ်းၼႆႉ ႁဝ်းပဵၼ်ၸဝ်ႈသၢင်ႇဢွၼ်ႇၼႆႉ မိူဝ်ႈၼၼ်ႉ ၵႂႃႇၸွမ်းၸဝ်ႈၼႃႇ။ ၸဝ်ႈဝႃႈ ၶဝ်ၸဝ်ႈၼႆႉ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမီးပိင်ႇၺႃႇၼႃႇ၊ ပိူၼ်ႈႁွင်ႉဝႃႈ ပိင်ႇၺႃႇသိ တၢင်းလၵ်းလႅမ် တၢင်းႁူႉၼႆႉ ၶဝ်ၸဝ်ႈၼႆႉ တဵမ်ထူၼ်ႈ ႁၢင်ႈၽၢင်ၶႅမ်ႉ ဢႃႇယု ဝၼ်ႇၼ သုၶ ပလ ပတိၽၼ်ႇၼ ႁႃႈပႃးၼႆႉ ပျေႉၸုင်ႇလီၼႃႇ၊ ၸဝ်ႈတူၼ်ၶူးၼႆႉ မၼ်းႁၢင်ႈလီၼႃႇ။ ဢလူဝ်း သပၢႆႇ ပဵၼ်ၵူၼ်းၸၢႆးတီႈမၢင်ႇ သီသၢင်ႇသီသဝ် ၶိုင်ၶမ်ႈ ၼႃႈတႃႁၢင်ႈလီ တူဝ်ၶိင်းႁၢင်ႈလီ။ ဢူဝ်း ပေႃးပဵၼ်ၶုၼ်တႄႉ လႅပ်ႈထူၼ်ႈၼိုင်ႈၼႃႇ၊ ပေႃးပဵၼ်ၶုၼ် ဢလူဝ်း ႁၢင်ႈလီၼႃႇ။ မိူဝ်ႈပၢၼ်ၼၼ်ႉၼႆႉ ၵူၼ်းႁၢင်ႈလီၼမ်။ ႁဝ်းတူၺ်းၼႆႉၼႃႇ မိူဝ်ႈပဵၼ်ၸဝ်ႈသၢင်ႇဢွၼ်ႇၼႆႉ ဢူဝ်း ၵူၼ်းတႆးၵူႈပွၵ်ႈၼႆႉ ယႂ်ႇယႂ်ႇသုင်သုင် ယႂ်ႇယၢဝ်းၶၢဝ်သုင် ယႂ်ႇယၢဝ်းၶၢဝ်သုင် မၢင်ႇသီသၢင်ႇသီသဝ်ၼႃႇ မၢင်ႇၶၢင်ႈၼႃႇ ၵူၼ်းႁဝ်းၼႃႇ။ မၼ်းမိူၼ်ၵူၼ်းတူဝ်လဵဝ် ၵူၼ်းတူဝ်လဵဝ်ၼႆႉ ၵေႃႉလဵၵ်ႉၵေႃႉလွၵ်ႉ။ ဢလူဝ်း ၵူၼ်းမိူဝ်ႈၵူႈပွၵ်ႈၼႆႉ ၵေႃႉယႂ်ႇၼႃႇ။ ပၢၼ်ၸဝ်ႈသြႃႇတေႃႇႁဝ်းၶဝ်ၼႆႉ ၵေႃႉယႂ်ႇၵေႃႉလူင်။ လုင်းၸရေးသေႃးပၢင်လူင်ၼႆႉၵေႃႈ ဢလူဝ်း ယႂ်ႇယႂ်ႇသုင်သုင် ၵူၼ်းၼႆႉ တူဝ်ၶိင်းၼႆႉ ယႂ်ႇယႂ်ႇသုင်သုင် သမ်ႉၶၢဝ် သမ်ႉႁၢင်ႈလီၼႃႇ။ ဢလူဝ်းလူဝ်း ၵူၼ်းၵူႈပွၵ်ႈၼႆႉ ၵေႃႉယႂ်ႇတူဝ်သုင်ၼႃႇ ဢုပတိယုၵ်ႉလီၼႃႇ။ တၢင်းၵိၼ်တၢင်းယမ်ႉၼႆႉ ထႃႈတေဢမ်ႇမိူၼ်ၵၼ်ၼႃႇ။ ၵူၼ်းတူဝ်လဵဝ်ၼႆႉ မၼ်းပေႃးၵေႃႉယႂ်ႇဢႃႈ တူဝ်လဵၵ်ႉ၊ ၵူၼ်းယိင်းၵေႃႈတူဝ်လဵၵ်ႉ ၵူၼ်းၸၢႆးၵေႃႈတူဝ်လဵၵ်ႉ။ ဢူဝ်း ၵူၼ်းၵူႈပွၵ်ႈၼႆႉ တူဝ်ယႂ်ႇတူဝ်လူင်။ ပၢႆႉလူတ်ႉၶိူင်ႈ 9356 လီၶႃႈ လီၶႃႈ ၶႅမ်ႉမႃးၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 28၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 28 ၼႆႉ ဢဝ် ဢဝ်ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် သွၵ်ႈတီႈၼိုင်ႈၵူႈ ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ မိူဝ်ႈၵႆႈၼႆႉ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 28 ၼႆႉ ဢဝ်သွၵ်ႈတီႈၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈ မီးၶေႃႉပီႈၼႆႉ ပေႃးပႅတ်ႈယဝ်ႉၵေႃႈ ပူၼ်ႉၶေႃႉၼႃႇ။ ၵႂႃႇပႅတ်ႈၵေႃႈ လၢတ်ႈဝႃႈ ၵႂႃႇပဵၼ်ၶေႃႉၵူႈမဵဝ်း ၵႂႃႇပဵၼ်မဵဝ်းဢမ်ႇလီတင်းသဵင်ႈ တူၵ်းၵႂႃႇၸွမ်းၼမ်ႉၸွမ်းၼႆး လွင်ႈၵႂႃႇၸွမ်းၶူဝ်းယွၵ်ႈသဵင်ႈသဵင်ႈ ၽိုင်ႈၽိုင်ႈ ဝႃႈၼႆၼႃႇ တေပူၼ်ႉတၢင်းမႆႈၵူႈမဵဝ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 23၊ 8 2 16 မီးၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 23 ၼႆႉ ႁဵတ်းၶဝ်ႈယႃႇၵူႈလူႇ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵမ်းၶႃႈ။ 49 84။ 84 ထွၼ် 49 မီးမျႃးၶိုၼ်း။ 49 ထွၼ် 84 မီးမျႃးၶိုၼ်း လႆႈ 35 ၶႃႈ။ ၵူၼ်းၵိူတ်ႇ 1349 ၼႆႉ ဢၸၢၵ်ႈလႆႈ 35။ ၵူၼ်းၵိူတ်ႇ 1349 ၼႆႉ ဢၸၢၵ်ႈလႆႈ 35 ၼႃႇ တွင်းဝႆႉၼႃႇ။ ပၢႆႉလူတ်ႉ 289 ၶႅမ်ႉၵျႃႉၶႃႈ ၶႅမ်ႉၵျႃႉၵျႃႉ လီတႄႉတႄႉၶႃႈ။ ထၢမ်ဝၼ်းလႂ်လီ မႆႈမီးဝၼ်းလႃႈ လီၵူႈဝၼ်းၶႃႈ။ ႁဵတ်းဝၼ်းလႂ်ၵေႃႈ လီၵူႈဝၼ်းၶႃႈ။ ဝၼ်းဢမ်ႇပေႉယၢမ်း ယၢမ်းဢမ်ႇပေႉဢၶႃႇ ဢၶႃႇဢမ်ႇပေႉမင်ႇၵလႃႇ မင်ႇၵလႃႇၼႆႉ ပေႉပိူၼ်ႈမူတ်း။ ပီဢမ်ႇပေႉလိူၼ် လိူၼ်ဢမ်ႇပေႉဝၼ်း ဝၼ်းဢမ်ႇပေႉယၢမ်း ယၢမ်းဢမ်ႇပေႉဢၶႃႇ ဢၶႃႇဢမ်ႇပေႉမင်ႇၵလႃႇ မင်ႇၵလႃႇၼႆႉ ပေႉပိူၼ်ႈမူတ်း။ ပေႃးႁဝ်းဝႃႈလီ တေႃႈလဵဝ်ၼႆႉ ယၢမ်းလီၼႆၵေႃႈ လီၵမ်းလဵဝ် ဝႃႈၼၼ်ၼႃႇ။ ပေႃးလူဝ်ႇသင်ၵေႃႈ ၼႆႉ ယၢမ်းလီ တူၺ်းဢဝ်ပၼ်တၵႃႇႁဝ်းလႄႈ ပေႃးပိူၼ်ႈလၢတ်ႈၼႆ ပိူၼ်ႈဝႃႈ မိူဝ်ႈၼႆႉၶဝ်ပဵၼ်မိူဝ်ႈလီ ဝၼ်းၵႃႈ မိူဝ်ႈသႃႇ ဝၼ်းလီ ဝၼ်းလီ ဝၼ်းမျၢတ်ႈ ယၢမ်းၵေႃႈ ယၢမ်းလီ ယၢမ်းမျၢတ်ႈ ယၢမ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ ၼႆ ပိူၼ်ႈဝႃႈၸိူင်ႉၼၼ်ၵမ်းလဵဝ် မၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼႃႇ။ မုၼ်ၸဝ်ႈမုၼ်ၸၢင်းၶဝ်ၼႆႉ ၶႅၼ်းမေႃလၢတ်ႈၼႃႇ။ မုၼ်ၸဝ်ႈမုၼ်ၸၢင်းၶဝ်ၼႆႉ ၶဝ်မေႃလၢတ်ႈၼႃႇ။ ၸင်ႇဝႃႈ ႁဝ်းတၵႃႇၼႆႉ သမ်ႉပေႃးၵႂႃႇၸူးၶဝ်ၵူႈဝၼ်းၼႃႇ။ ပေႃးႁဝ်းၵႂႃႇလွင်းသွမ်းၼႆႉၼႃႇ မုၼ်ၸဝ်ႈၶဝ်ၼႆႉ ႁေႃးတြႃးၶႅမ်ႉၼႃႇ။ ၶဝ်ဝႃႈႁိုဝ်ၼႆ မိူဝ်ႈၼႆႉ ဝၼ်းလီဝၼ်းမျၢတ်ႈ ယၢမ်းၵေႃႈယၢမ်းလီယၢမ်းမျၢတ်ႈ မီးမင်ႇၵလႃႇလီမင်ႇၵလႃႇမျၢတ်ႈ တၵႃႇႁဝ်းၶဝ် ဢဝ်တင်းၶဝ်ႈလီၽၵ်းဝၢၼ် မႃးလွင်းသွမ်းလွင်းပၢၼ်း မႃးလူႇမႃးတၢၼ်းမိူဝ်ႈၼႆႉ ႁဝ်းမုၼ်ၸဝ်ႈၵေႃႈ တေႁေႃးပၼ်ႁႂ်ႈသူၸဝ်ႈ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ဢလူဝ်ႇၶႅမ်ႉၼႃႇ ၶဝ်မေႃလၢတ်ႈၼႃႇ။ ပေႃးဝႃႈ မိူဝ်ႈၼႆႉ ဝၼ်းလီယၢမ်းလီ ဝၼ်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ တၵႃႇႁဝ်းၶဝ် ဢဝ်ၶဝ်ႈလီၽၵ်းဝၢၼ် မႃးလွင်းသွမ်း ႁဝ်းမုၼ်ၸၢင်းမုၼ်ၸဝ်ႈၵေႃႈ တေႁေႃးပၼ် ႁႂ်ႈတၵႃႇႁဝ်းၶဝ် လႆႈဢလူဝ်ႇသၼ်ႇတ ပေႉဝႃႉပေႉၸုင်ႇသေၵမ်း။ ႁဝ်းၵေႃႈ သႃႇထု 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 ၼႆ သၢမ်ၵမ်းၵမ်းလဵဝ်။ ဢလူဝ်ႇၶႅမ်ႉၼႃႇ ၶဝ်မေႃလၢတ်ႈၼၼ်ႉၼႃႇ။ ၼႃႇ ၵႂၢမ်းလီၵႂၢမ်းဝၢၼ်ၼႆႉ ပေႉပိူၼ်ႈမူတ်းဢႃႈၼႃႇ။ ဝၼ်းၽတ်း ဢသၢၵ်ႈ 29၊ 8 3 24 မီး 5၊ 1 2 3 4 5။ ပီၼႆႉ ၵျူဝ်ႇလီၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 29 ၵျူဝ်ႇၵေႃႈလီ လၢပ်ႈၵေႃႈလီ တူဝ်ၵျေႃႇၸႂ်ၵျေႃႇၶႃႈ ပီၼႆႉ။ ပၢႆႉလူတ်ႉ 5126 လီၶႃႈ လီၶႃႈ။ မၼ်းမီး 51 ၶႃႈလူး၊ ပေႃးမီး 51 ၼႆ မီးသတိဢေႃႈၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 28၊ 8 3 24 မီး 4၊ 1 2 3 4။ ၵူၼ်းဝၼ်းသုၵ်း ဢသၢၵ်ႈ 28 ပီၼႆႉ ၽိတ်းၵၼ်တင်းပီၼႃႇ၊ ၽိတ်းၵၼ်တင်းပီ ၽိတ်းၵၼ်မေႃးၵၼ်တင်းပီ။ ပေႃးႁႂ်ႈ ပဝ်ႇဢိတ်းၵေႃႈ သိုဝ်ႉၽႃႈဝႆၵႂႃႇလူႇၵျွင်း ၵႂႃႇသိုဝ်ႉၽႃႈဝႆၵႂႃႇလူႇမုၼ်ၸဝ်ႈၶဝ်ႁေ မိူဝ်းလူႇတီႈၵျွင်းႁေ ယၢတ်ႇၼမ်ႉႁေၼႃႇ တေပဝ်ႇ။ ၼၵ်းၼၵ်းၵေႃႈ တေပဝ်ႇမႃးၽွင်ႈၼႃႇ။ မႂ်ႇသုင်ၶႃႈ 0942821287 ႁႃမႂ်ႇၶႃႈ။ ဢၼ်ထီႉသွင် 0945803179 ႁႃမႂ်ႇၶႃႈ။ တင်းသွင်ဢၼ် ႁႃမႂ်ႇၶႃႈၼႃႈ။ ၸၢႆးလူႇၼႆႉ တူဝ်လိၵ်ႈမၼ်းပဵၼ်ၼွၼ် လူတ်ႇၾွၼ်ႉမႂ်ႇ ၼႂ်းမိုဝ်းထိုဝ်ၼႆႉ လူတ်ႇၾွၼ်ႉမႂ်ႇ ပိူၼ်ႈၸႂ်ႉယူႇၼီႇၶူတ်ႉပၢင်လူင်ဢိူဝ်ႈၼႃႈ။ ပေႃးၸေႃႇၵီႇၼႆႉ ယႃႇပေၸႂ်ႉ မၼ်းမႅၼ်ႈပိူၼ်ႈ ၸေႃႇၵီႇၼႆႉ မၼ်းႁေႃးဢမ်ႇလႆႈ။ ပေႃးၵႂႃႇၶိုၼ်ႈတီႈၽူင်းပိူၼ်ႈၼႆႉ ပဵၼ်ၼွၼ်မူတ်းဢႃႈ။ ၸၢႆးလူႇၼႆႉ လူတ်ႇၾွၼ်ႉမႂ်ႇၼႃႈ၊ ၾွၼ်ႉဢၼ်သူၸႂ်ႉၼႆႉ ဢၢၼ်ႇဢမ်ႇလႆႈ လီ ဢၢၼ်ႇဢမ်ႇလႆႈ ပဵၼ်ၼွၼ်မူတ်းဢႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 24 တၢင်ႇသွမ်းတေႃႇသၢၵ်ႈၸေးၼႃႇ ပီၼႆႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 24 ပီၼႆႉ 83 24 ဢသၢၵ်ႈသုင်း တၢင်ႇသွမ်းတေႃႇသၢၵ်ႈၸေးၼႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈထၢမ် ပေႃႈသြႃႇၼႆႉ လူဝ်ႇလႆႈတႅမ်ႈဝႃႈ မႂ်ႇသုင်ၶႃႈ။ ပေႃးပဵၼ်ၵူၼ်းထႆးၵေႃႈ สวัสดีครับ สวัสดีค่ะ ၼႆဢွၼ်တၢင်း။ ပေႃးမေႃလိၵ်ႈမၢၼ်ႈၵေႃႈ တႅမ်ႈဝႃႈ မင်္ဂလာပါ ၼႆဢွၼ်တၢင်း။ ၸင်ႇၵွႆႈထၢမ်ၼႃႇ။ ယႃႇပေယိုဝ်းၶဝ်ႈမႃးပုၵ်းၼႆၵမ်းလဵဝ်။ မၼ်းမီးလွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လူဝ်ႇလႆႈမီး။ တေလၢတ်ႈတေႃႇၸဝ်ႈႁိူၼ်းၵေႃႈ မႂ်ႇသုင်ၶႃႈ ပေႃႈလုင်း မႂ်ႇသုင်ၶႃႈ မႄႈပႃႈ။ တေၶဝ်ႈႁိူၼ်းပိူၼ်ႈ တေၵႂႃႇႁိူၼ်းပိူၼ်ႈၵေႃႈ မႂ်ႇသုင်ၸဝ်ႈႁိူၼ်းႁႂ်ႈၵွၼ်ႇၼႃႇ။ တေထၢမ်သြႃႇၵေႃႈ မႂ်ႇသုင်ၶႃႈ ဝႃႈၼႆၼႃႇ ၸင်ႇၵွႆႈထၢမ်ၼႃႇ။ ပေႃးတႅမ်ႈလိၵ်ႈထႆးၵေႃႈ สวัสดีครับ สวัสดีค่ะ ၼႆဢွၼ်တၢင်းၼႃႇ ၸင်ႇၵွႆႈထၢမ်။ ပေႃးတႅမ်ႈလိၵ်ႈတႆးၵေႃႈ မႂ်ႇသုင်ၶႃႈ ၼႆၼႃႇ။ ပေႃးတႅမ်ႈလိၵ်ႈမၢၼ်ႈၵေႃႈ မင်္ဂလာပါ ဆရာ ၼႆ ၸင်ႇၵွႆႈထၢမ်ၼႃႇ။ ပေႃးဢမ်ႇၼၼ် တေပဵၼ်ၵူၼ်း မၼ်းလိူင်ႈၼႃႇ လိူင်ႈ ပိူၼ်ႈဝႃႈ မီးတၢင်းယဵၼ်ႇငႄႈလူး ၼႆၼၼ်ႉၼႃႇ။ ႁဝ်းလူဝ်ႇၽိုၵ်းၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူၼ်းႁဝ်းၼႆႉ ပေႃးၽတ်ႉထၼႃးၼႆ ၶိုၼ်ႈယႂ်ႇမႂ်ႇသုင် ၵူႈၶိူဝ်းၼႃႇ ၵူႈၶိူဝ်းၶိူဝ်း ၶိုၼ်ႈယႂ်ႇမႂ်ႇသုင်လႆႈၼႃႇ။ 0991958959 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 0925425150 0989246778 ႁႃမႂ်ႇတင်းသွင်ဢၼ်ၶႃႈ။ ဝၼ်းဢႅင်ႇၵႃႇ ဢသၢၵ်ႈ 39 သိတ်ႉလႄႈလီ 31 ၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းလုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 39 ၼႆႉ ပီၼႆႉၼႆႉ ၸူဝ်ႈဢမ်ႇလီၶႃႈ။ တႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ 42 တူၼ်ၼႃႇ။ ၵႂႃႇတႆႈတဵၼ်းလူႇၽြႃးပဵၼ်ၸဝ်ႈ 42 တူၼ် တႆႈဝၼ်းဢႃးတိတ်ႉ။ ယဝ်ႉၵေႃႈ ၽြႃးလူင်သူယႂ်ႇယႂ်ႇ တီႈႁဝ်းတေၵႂႃႇတႆႈၼၼ်ႉ ပေႃးတဵၼ်းပႆႇလပ်းၼႆ ယႃႇပေၵႂႃႇလႄႈ ၼင်ႈပႂ်ႉၵၼ်ၼၼ်ႉၼႃႇ။ ပေႃးတဵၼ်းလပ်းယဝ်ႉ ႁႂ်ႈၼင်ႈႁႂ်ႈသူးတွင်းဝႃႈ တၢင်းမႆႈၵူႈမဵဝ်း ပျႃႉသၼႃႇပၼ်ႁႃၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ယဝ်ႉၵေႃႈ သႃႇထု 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 ၽြႃးပဵၼ်ၸဝ်ႈႁေၼႃႇ။ ဢူဝ်ႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ပၢႆႉလူတ်ႉ 587 လီၶႃႈဢေႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 34 ၵိုတ်းတူဝ်သွင် ၼိုင်ႈ သွင် ပီၼႆႉ ၽိတ်းၵၼ်တင်းပီၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 34 ပီၼႆႉ ၽိတ်းၵၼ်တင်းပီ။ ၼင်ႇႁိုဝ်မၼ်းတေဝဝ်ဢိတ်းၼိုင်ႈ ၼၼ်ႉ သိုဝ်ႉၽႃႈဝႆၵႂႃႇလူႇၵျွင်း ႁေၵေႃႈ ဢဝ်ၽႃႈဝႆၼၼ်ႉ မိူဝ်းလူႇမုၼ်ၸဝ်ႈၶဝ်တီႈၵျွင်း ယဝ်ႉၵေႃႈ ယၢတ်ႇၼမ်ႉႁေၼႃႇ။ တၢင်းလွင်ႈၽိတ်းၵၼ်ၼၼ်ႉ တေၼၵ်းၼၵ်းၵေႃႈ တေဝဝ်ဝဝ်မႃးၽွင်ႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 56 ပီၼႆႉ ၸူဝ်ႈလီၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 56 ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ဢသၢၵ်ႈ 57 ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 57 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းလူႇဝၼ်းၵျႃႇတေး ဢသၢၵ်ႈ 56 ပီၼႆႉ တၢင်ႇသွမ်းတေႃႇသၢၵ်ႈၸေးႁေၼႃႇ။ ၵူၼ်းလူႇဝၼ်းၵျႃႇတေး ဢသၢၵ်ႈ 56 ပီၼႆႉ တၢင်ႇသွမ်းတေႃႇဢသၢၵ်ႈၸေးႁေ။ ၶၢဝ်းယၢမ်းတဵမ်ယဝ်ႉၶႃႈဝႃႈ ပေႃႈမႄႈပီႈၼွင်ႉၶဝ် ၸူမ်းမႃးၶႃႈၼႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ယဝ်ႉၵေႃႈ ယိၼ်းၸူမ်းၶႃႈ ၵျေးၸူးယႂ်ႇၶႃႈ တီႈၶဝ်ႈမႃးထွမ်ႇ မႃးႁဵတ်းၵေႃႉ သြႃႇမိူင်းလီ သြႃႇမိူင်းလီ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။